ၼႆၵေႃႈ ယုၵ်ႉမႃး၊ ယုၵ်ႉတိၼ်လႄႈၼႆၵေႃႈ ယုၵ်ႉဢႃႈ၊ ၶွၼ်းႁူဝ်လႄႈၼႆ ၶွၼ်းဢႃႈ။ ပေႃးၵေႃႉဢၼ်ၸၼ်ၸိုင်မၼ်းၼၼ်ႉ ၸၼ်ၸိုင်ပေႃးၼႆ မိူၼ်လူတၢႆဝႆႉၵူၺ်းၼႆ။ ၼႆႉၵေႃႈ လၢႆးဢဝ်ၶၼ်ႇထႃႇလူင်ႁဝ်းၼႆႉ ယုၵ်ႉၼၢမ်ႇလူင်ႁဝ်းၼႆႉ ပေႃးတၼ်ႇႁႃႇၸၼ်ၸိုင်ပေႃးၼႆ ဢႃႇယုလူင်ႁူၵ်းပႃးၼႆႉ ယင်းလီတူင်ႉၼိုင် တူင်ႉၼိုင်။ ပေႃးဝႃႈတၼ်ႇႁႃႇမႃးၸၼ်ၸိုင်ဢႃႈ ပေႃးၼႆ ဢႃႇယုလူင်ႁူၵ်းပႃးၼႆႉ တူင်ႉၼိုင်ဢႃႈ။ ၵႂႃႇတူၺ်းလႄႈ ပေႃးၼႆၵေႃႈ ၸၼ်ႁႃႉၸိုင်တႃ၊ ၵႂႃႇထွမ်ႇလႄႈ ပေႃးၼႆ ၸၼ်ႁႃႉၸိုင်ႁူ။ ႁဵတ်းၼႆ တူင်ႉၼိုင်မႃး။ ၸိူဝ်းၼႆႉၶဝ်ၼႆႉ ဢၵျွင်းဝႃႈ တၼ်ႇႁႃႇၼႆႉ ပေႃးမႃးတူၺ်းလီလီ ပေႃးၼႆ တၼ်ႇႁႃႇၼႆႉ ယူႇပႃႈၼႃႈ ၸႂ်ၵႂႃႇ မၼ်းယူႇပႃႈလင်ဢႃႈ၊ မၼ်းၵေႃႈၸၼ်ၸိုင်ၼႃႇ။ ဢၼ်တူင်ႉၼိုင် ဢုပႃႇတၢၼ်ႇၼၼ်ႉ ပဵၼ်ႁဝ်းဢႃႈၶႃႈ၊ ၸႂ်ႁဝ်းဢဵတ်းဢႃႈ။ ၸႂ်ၽႂ်ဝႃႈၼႆ ႁူ တႃ ၶူႈၼင် လိၼ်ႉ တူဝ် ၸႂ် ၸႂ်ဢႃႈ ၸိူဝ်းၼႆႉ။ ႁဝ်းသမ်ႉဝႃႈယင် ၵဝ်ႁၼ်ဢိူဝ်ႈ ၵဝ်ငိၼ်းဢိူဝ်ႈ ၵဝ်ၼူမ်ဢိူဝ်ႈ ၵဝ်ၵိၼ်ဢိူဝ်ႈၼႆ ယင်းၸႂ်ႈၵဝ်ဢိူဝ်ႈ။ ဢၵျွင်းဝႃႈ တၼ်ႇႁႃႇၸၼ်ၸိုင်မၼ်းဢိူဝ်ႈၼႆ ၸွင်ႇႁဝ်းႁူႉၸႃႉ။ ၵမ်းၼႆႉ ပေႃးမႃးတူၺ်းၼႂ်းပတိၸ်ႉၸသမုပ်ႉပၢတ်ႈ ပေႃးၼႆ ဢေႃႈ တၼ်ႇႁႃႇလူင်ၼႆႉ ယူႇပႃႈလင်ႁေလႄႈ ၸၼ်ၸိုင်ႁူႉၼႃႇ။ ၵမ်းမႃးၸၼ်ႁႂ်ႈၵဝ်ထွမ်ႇ ၵမ်းမႃးၸၼ်ႁႂ်ႈၵဝ်ငိၼ်း ၵမ်းမႃးၸၼ်ႁႂ်ႈၵဝ်ၵိၼ် ၵမ်းမႃးၸၼ်ဝႃႈၵဝ်ၼွၼ်း ႁဵတ်းၼႆ တီႈၼႆႈ တင်းဝၼ်းတင်းဝၼ်း တၼ်ႇႁႃႇၸၼ်ၸိုင်။ ၸွင်ႇႁဝ်းဝႃႈဢီႈသင် တၼ်ႇႁႃႇဢွၼ်ႁူဝ် တၼ်ႇႁႃႇၼမ်းၼႃႈ ၼႂ်းၶၼ်ႇထႃႇလူင် တင်းမူတ်းတင်းသဵင်ႈ ၶၼ်ႇထႃႇၽီ ၶၼ်ႇထႃႇၵူၼ်း ၶၼ်ႇထႃႇသတ်း ၶၼ်ႇထႃႇသင်ၼႆႉ ၽႂ်ဢုပ်ႉပိူင်ႇဝႆႉ ပေႃးၼႆ တၼ်ႇႁႃႇဢုပ်ႉပိူင်ႇဝႆႉ ၼေႃႈ။ ၵူၺ်းၵႃႈ တၼ်ႇႁႃႇဢုပ်ႉပိူင်ႇဝႆႉယဝ်ႉၼႆ ပလင်တၼ်ႇႁႃႇၼႆႉ သမ်ႉမီးၽႂ်တႄႉ ၵူၼ်းဢၼ်ၼႄဝႆႉဝႃႈ တေႇထိ ဝိၸိၵိတ်ႉသႃႇ ၽႂ်ၼႄဝႆႉ ပလင်တၼ်ႇႁႃႇၼႆႉၼႃႇ ပလင်တၼ်ႇႁႃႇၼႆႉ တေႇထိ ဝိၸိၵိတ်ႉသႃႇၼႆႉ ဢၼ်သမ်ႉယႂ်ႇႁႅင်းႁႄမၼ်း ႁႅင်းယႂ်ႇႁႄမၼ်းၼႆႉ တေႇထိ ဝိၸိၵိတ်ႉသႃႇ ၼေႃႈ။ တၼ်ႇႁႃႇၼႆႉ မၼ်းပဵၼ်ဢၼ်ဢွၼ်ၼႄတၢၼ်ႇတြႃးဝႆႉ။ တိတ်ႉထိၼႆႉ ဢွၼ်ၵႂႃႇငရၢႆး၊ တိတ်ႉထိၼႆႉ ဢွၼ်ၵႂႃႇၵႃႈလႂ်၊ ဢွၼ်ၵႂႃႇငရၢႆး။ ဢမ်ႇထူပ်းၽြႃးၵေႃႈ ပဵၼ်တိတ်ႉထိယဝ်ႉ ၼေႃႈ။ တိတ်ႉထိၼႆႉ ဢွၼ်ၵႂႃႇငရၢႆးဝႃႈ။ တၼ်ႇႁႃႇၼႆႉတႄႉ ၵမ်းမႃးၸႂ်ႉယွၼ်ႉမိူင်း ၸႂ်ႉယွၼ်ႉမိူင်းၽီၵေႃႈပဵၼ်မၼ်း၊ ၸႂ်ႉယွၼ်ႉမိူင်းသၢင်ၵေႃႈပဵၼ်မၼ်း၊ ၸႂ်ႉၵႂႃႇမိူင်းသၢင်ၵေႃႈပဵၼ်မၼ်း၊ ၸႂ်ႉၵႂႃႇမိူင်းငရၢႆးၵေႃႈပဵၼ်မၼ်း၊ ၸႂ်ႉမႃးမိူင်းၵူၼ်းၵေႃႈပဵၼ်မၼ်းၼႃႇ။ တိတ်ႉထိၼႆႉတႄႉ မၼ်းၸႂ်ႈ၊ တိတ်ႉထိၼႆႉၵေႃႈ ပေႃးဝႃႈၸွမ်းဢလူဝ်ႇတိတ်ႉထိယူႇတႄႉၼႆ ၸိူင်ႉတိတ်ႉထိဝႃႈၼႆၸိုင် မၼ်းပဵၼ်တိတ်ႉထိၼႆႉ ပဵၼ်တူဝ်လၵ်းလူင် သင်ႇသရႃႇႁေလႄႈ ၵႂႃႇဢပႄႇငရၢႆးလွၼ်ႉလွၼ်ႉ ၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈႁေႃးဝႆႉဝႃႈ တီႈယူႇၸႃႇတိတႄႉတႄႉ ဝေႇၼေႇယသတ်ႉတဝႃႇ ဢမျႃးတင်းလၢႆၼႆႉ ပဵၼ်ဢပႄႇငရၢႆး မွၼ်းၼႆဝႆႉဢိူဝ်ႈ။ ပဵၼ်ဢပႄႇငရၢႆး ပေႃးၼႆ ႁဝ်းမႃးပဵၼ်ၽီပဵၼ်ၵူၼ်းၼႆႉ ၸူဝ်ႈၵႅပ်ႉၸူဝ်ႈၵမ်းဝႆႉ ၸင်ႇႁိုဝ် ၸိူင်ႉၼၼ်လႄႈၼႃႇ ဢသၢၵ်ႈၵူၼ်းမီးၵႃႈႁိုဝ် 70 80 ပေႃးၼႆ ယႂ်ႇၼႄႇၼွင်ႇႁိုဝ်။ ဢသၢၵ်ႈငရၢႆးသမ်ႉ မီးၵႃႈႁိုဝ် ပေႃးၼႆ 60,000 ပီ မီးၵႃႈႁိုဝ်။ 60 70 လႄႈ 60,000 ၼႆႉ ၵႂႃႇၵၼ်ၼႃႇ ၵႂႃႇၵၼ် ႁိုဝ်ၸၢင်ႈၼမ်ႉၼၵ်းၵေႃႈ မၼ်းၸၢင်ႈႁဵတ်းဢီႈသင် မၼ်းၵႂႃႇၵၼ်။ တၢင်းၶႆႈမၢၵ်ႇလွၵ်ႇလႄႈ တၢင်းမၢၵ်ႇၸိုၼ်းယိင်ႈၸွႆႈဢႃႈ ၵႂႃႇၵၼ်ၼႃႇၼႃႇ။ တၢင်းယိင်ႈၶႅင်လႄႈ တၢင်းမၢၵ်ႇၸိုၼ်းယိင်ႈၸွႆႈၼႆႉ ၵႂႃႇၵၼ်ၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼိုင်ႈၼၼ်ႉ ဢပႄႇငရၢႆးၼႆႉ မၼ်းၼၵ်းၼႃၵႃႈႁိုဝ်ၼိုင်ႈ 60,000 ပီ လုမ်းလုမ်း တေလႆႈၵႂႃႇၶၢမ်ႈ ၶၢမ်ႈႁႄႉယဝ်ႉၼႆ ယိင်ႈၸၢတ်ႈၼႆႉ 60,000 ပီ ပေႃးၼႆ သမ်ႉမႃးဝႃႈ ဢၽၢၼ်ႇ 500 ၼႆ ၵႂၢမ်းမၢၼ်ႈၶဝ်ဝႃႈ 500 ၸၢတ်ႈ ပဵၼ်ၵႂႃႇမိူဝ်းၶၢမ်ႈၵေႃႈ တေလႆႈၶၢမ်ႈ 500 ၸၢတ်ႈ။ ယိင်ႈၸၢတ်ႈၼႆႉ သမ်ႉ 60,000 ပီ ပေႃးၼႆ မိူဝ်ႈဢႃႈ သမ်ႉမႃးတူၺ်းလူ ၸၢတ်ႈပၢၼ်ၵူၼ်း ဢသၢၵ်ႈတၢၼ်းၵူၼ်းၼႆႉ 70 80 ပီ သမ်ႉမႃးၼႆ ၵႂႃႇၵၼ်ၼႃႇ။ သိပ်းႁႄ ႁဵင်ႁႄ မိုၼ်ႇႁႄ ဝူင်ႈၵၢင်ဢႃႈ သိပ်းႁႄ ပၢၵ်ႇႁႄ ႁဵင်ႁႄ မိုၼ်ႇႁႄ ၼႂ်းဝူင်ႈၵၢင်မၼ်းၼႆႉ ပၢၵ်ႇၵေႃႈဢမ်ႇၵႃး ႁဵင်ၵေႃႈဢမ်ႇၵႃး သမ်ႉပေႃးပဵၼ်ႁူဝ်မိုၼ်ႇမၼ်းၼႃႇ။ ၸင်ႇဝႃႈ ၵွပ်ႈပိူဝ်ႈမၼ်းႁိုင်ၼႃႇဢႃႈ ၸင်ႇလႆႈႁွင်ႉဝႃႈ ၸႃႇတိၼႆႉ မိူဝ်ႈဢႃႈ ၸႃႇတိၼႆႉ ယူႇႁိုင်ႁႄ ပိူၼ်ႈၸႂ်ႈႁိုဝ်။ ပေႃးဝႃႈပဵၼ်ၶႅၵ်ႇ ပေႃးၼႆ ၸူဝ်ႈၵႅပ်ႉၸူဝ်ႈၵမ်း ပဵၼ်ၸႂ်ၼႆႉ ႁဝ်းၵႂႃႇႁဵတ်းၶႅၵ်ႇပိူၼ်ႈ ပေႃးၼႆ ယူႇတင်းပီတင်းလိူၼ် ၸင်ႇလီလႆႈႁိုဝ်။ သမ်ႉဝႃႈ ၵႂႃႇယူႇလၢႆဝၼ်း ပေႃးၼႆၵေႃႈ ပေႃးထိုင်ဝၼ်းမႃး ပေႃးၼႆ လူဝ်ႇၶိုၼ်းမႃးတီႈႁိူၼ်းၼႃႇႁႃႉ။ ပေႃးၵိၼ်ၸဝ်ႈဝိၸႃႇႁဝ်း ဢၼ်လူဝ်ႇႁဵတ်းလူဝ်ႇလၢတ်ႈ လူဝ်ႇၵိုင်ႇလူဝ်ႇပွင်ၼၼ်ႉ ယဝ်ႉတူဝ်ႈ ပေႃးၼႆ ၶိုၼ်းမႃးႁိူၼ်းၼႃႇႁႃႉ၊ မႃးႁိူၼ်းၼႃႇ။ ဢူႈမႃႇမၼ်း ၵူၼ်းၵႂႃႇၵႃႈ ပေႃးၼႆ မိူဝ်ႈၶိင်ႇႁဵင်ၶိင်ႇႁေႃ ပေႃးၼႆ ၵႂႃႇငၢႆႈပႆလူမ်ၼၼ်ႉ ၵႂႃႇႁႃၵႃႉႁႃၶၢႆ တႃႇတေၵိၼ်တင်းပီၼၼ်ႉ ၵႂႃႇႁႃႁႂ်ႈပေႃးလႆႈ လႆႈမႃးယဝ်ႉ ပေႃးၼႆ ၵႂႃႇၶၢဝ်းတၢင်းလိူၼ်ၼိုင်ႈ သွင်လိူၼ် မိူဝ်ႈၶၢဝ်းယၢင်ႇၶၢဝ်းႁွင်ႇ 3 လိူၼ် တီႈၼမ်ၼမ်မၼ်းၼႃႇ။ ၵမ်းၼႆႉ ၽႃႉႁူဝ်ၽူၼ်တူၵ်းမႃး ပေႃးၼႆ ၶိုၼ်းမႃးႁိူၼ်းၼႃႇ၊ မႃးႁိူၼ်းၼႃႇ ပေႃးၼႆ မႃးယူႇၵိၼ် ၵိၼ်ယူႇ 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 တီႈႁိူၼ်းၼၼ်ႉ ၶၢဝ်းၽူၼ်ႁေ ၶၢဝ်းၵတ်းႁေ ၶုတ်းၵေႃႈငေႃးငႄးယူႇၼၼ်ႉၼႃႇ။ ၼႂ်းၵႃႈ 12 လိူၼ်ၼႆႉ ဢၼ်ဢွၵ်ႇၵႂႃႇလႆႈ 3 လိူၼ်ၵူၺ်း ဢၼ်မႃးယူႇၼႆႉ ၵႃႈႁိုဝ်ၼႆႉ 9 လိူၼ်လူင်းလူင်းမႃးၼႆႉ ၵႂႃႇယူႇတီႈၸႃႇတိမၼ်းၼၼ်ႉ မိူဝ်ႈၼႃႇ ဢၼ်ၵႂႃႇလႄႇတီႈၵဵပ်း ၵူၺ်း။ ၼႆႉၵေႃႈ မိူၼ်ၼင်ႇၼၼ်ၼႆႉ မႃးပဵၼ်ၵူၼ်း ၸင်ႇႁိုင်ၵႂႃႇ ၸႂ်ႈၼႆ 70-80 ပီ ဝၼ်းၼႃႈ ဝၢင်းႁိုင် ၸင်ႇႁိုင်ဢႃႈ။ ပေႃးၶိုၼ်းမိူဝ်းတီႈၵဝ်ႇ ဝႃႈၼႆၵေႃႈ 60,000 ပီ ၸင်ႇတေၶိုၼ်းမႃးၶွပ်ႈလႆႈႁႃႉၼႆ။ တႃႇတေၶိုၼ်းမႃးၶွပ်ႈၼႆႉ ႁဵတ်းၶႅပ်ႇၵူၼ်းထႅင်ႈ ဢိင်ၵႅပ်ႈဢိင်ၵမ်းၼႆႉ ငၢႆႈႁႃႉ ငၢႆႈ။ ပေႃးႁူႉဝႃႈ ပေႃးၼႆ ဢေႃႈ ပေႃးမႃးႁၼ်တီႈယူႇလီ တီႈၵိၼ်လီယဝ်ႉ ပေႃးၼႆၼႆႉ တႃႇတေၶိုၼ်းမိူဝ်းဝၢၼ်ႈၵဝ်ႇမိူင်းလင်ၼႆႉ ၸင်ႇတေၶႂ်ႈမိူဝ်း။ မိူၼ်ၼင်ႇႁဝ်းလႄႇမိူင်းဢဝ်ၼေႃႈ၊ မိူၼ်ၼင်ႇႁဝ်းလႄႇမိူင်းဢဝ် ၵႂႃႇႁႃတီႈမိူင်းလႂ် ဢၼ်လီယူႇလီၵိၼ်ၼႆႉ ပေႃးၵႂႃႇႁၼ်တီႈဢၼ်လီယူႇလီၵိၼ်ၼႃႇ ၸႃႉသေမိူင်းၵဝ်ႇၼဝ်ႈႁိုင်ႁဝ်းၼၼ်ႉၼႃႇ ပေႃးၼႆ လီယူႇလီၵိၼ်ၼႃႇ ပေႃးၼႆ ၸႂ်ၶႂ်ႈထၢင်ႇမႃး ၶႂ်ႈထၢင်ႇမႃးဢႃႈ ပေႃးၼႆ မႃးထၢင်ႇမိူင်းၵူၼ်းဢွၼ်ႇၵႅပ်ႉၼႄ မိူဝ်းထၢင်ႇမိူင်းၽီဢွၼ်ႇၵႅပ်ႉၼႄ မိူဝ်းထၢင်ႇမိူင်းသၢင်ဢွၼ်ႇၵႅပ်ႉၼႄ ၼႆယဝ်ႉၼႃႇ။ ပေႃးထၢင်ႇၸိူဝ်းၼႆႉဢႃႈ ပေႃးၼႆ ယူႇယူႇသမ်ႉၶိုၼ်းမိူဝ်းဢေႈ ထၢင်ႇသွင် ထၢင်ႇႁူဝ်လိူၼ်မၼ်းၵူၺ်းလႃႈ။ မၼ်းမိူၼ်ၸိူင်ႉၼၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ တိတ်ႉထိၼႆႉ မၼ်းမႃးၵွပ်ႈဝႆႉယူႇၵႃႈၼႆႉၼေႃႈ၊ ၵွပ်ႈဝႆႉၼိူဝ်ၶၼ်ႇထႃႇၼႆႉ မၼ်းႁၢႆႉႁေ ဢပျတ်ႈမၼ်းၼၵ်းႁေ တၼ်ႇႁႃႇ၊ ဢပျတ်ႈတိတ်ႉထိၼႆႉ မၼ်းၼၵ်းႁေ တၼ်ႇႁႃႇ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ပေႃးဢမ်ႇႁူႉပတိၸ်ႉၸသမုပ်ႉပၢတ်ႈ ပေႃးၼႆၵေႃႈ တႃႇတေၵွပ်ႈတိတ်ႉထိ တႃႇတေပႄႇတိတ်ႉထိ တႃႇတေပၢပ်ႈပႅတ်ႈတိတ်ႉထိၼႆႉ ၸင်ႇတေမေႃ ၸင်ႇတေမေႃႁဵတ်းၵၢၼ်မၼ်း မေႃႁဵတ်းၵၢၼ်မၼ်း။ ၸင်ႇဝႃႈ ဢွၼ်တၢင်းၼႆႉ တေလႆႈပႄႇ တေလႆႈႁူႉပတိၸ်ႉၸသမုပ်ႉပၢတ်ႈ။ ပေႃးႁူႉၸၵ်းပတိၸ်ႉၸသမုပ်ႉပၢတ်ႈ ပဵၼ်လူႉယဝ်ႉ ပေႃးၼႆၼႆၵေႃႈ ပတိၸ်ႉၸသမုပ်ႉပၢတ်ႈ သိုပ်ႇတၢပ်ႈၵၼ် ပေႃးၼႆၵေႃႈ သမ်ႉပေႃးႁူႉၸၵ်းဝႃႈ ဢေႃႈ ဢမ်ႇၸႂ်ႈၵဝ်လူင် ပတိၸ်ႉၸသမုပ်ႉပၢတ်ႈ ပေႃႇလူင် ပေႃးၼႆၵေႃႈ တိတ်ႉထိလူင်ၼၼ်ႉ ငၢၵ်ႈၵႂႃႇႁႃႉ။ တိတ်ႉထိလူင်ၼၼ်ႉ ငၢၵ်ႈၵႂႃႇၵမ်းလဵဝ်ဢႃႈ ငၢၵ်ႈၵႂႃႇလၢႆးလဵဝ်ဢႃႈ။ ဢုပမႃႇမၼ်းတႃ ၵေႃႈမိူဝ်းထူပ်းတူၺ်းၼိူဝ်ႁၢင်ႈၽၢင် ပေႃးၼႆၵေႃႈ ဢေႃႈ ၼႆႉပတိၸ်ႉၸသမုပ်ႉပၢတ်ႈပေႃႇ ပေႃးၼႆၵေႃႈ ၸင်ႇပႃးၵဝ် ႁဝ်းႁူႉၸၵ်းဝႃႈ ပတိၸ်ႉၸသမုပ်ႉပၢတ်ႈပေႃႇ ပေႃးၼႆ ဢေႃႈ ဢဝ်ၺၢၼ်ႇႁဝ်းၶိုၼ်းႁူႉႁင်းႁဝ်းၼႆႉ ပဵၼ်တြႃး ပဵၼ်တြႃးယဝ်ႉ။ ၸုၺၢၼ်ႇတြႃးၼၼ်ႉၵေႃႈ မိူဝ်းၶဝ်ႈဢႃႈ၊ ၺၢၼ်ႇတြႃးၼၼ်ႉၵေႃႈ မိူဝ်းၶဝ်ႈ။ ဢေႃႈ ပတိၸ်ႉၸသမုပ်ႉပၢတ်ႈ ပေႃႇတီႈတႃလူင်၊ ၵဝ်ႁၼ်ၸႂ် ၵဝ်တူၺ်းၸႂ် ပတိၸ်ႉၸသမုပ်ႉပၢတ်ႈပေႃႇ ပေႃးၼႆ ႁူႉလီလီဢႃႈ ပေႃးၼႆ ၵႃႈတီႈၼၼ်ႈၼၼ်ႉ ဢၼ်ၸွႆးၸပ်းဝႃႈပဵၼ်ၵဝ်ၼၼ်ႉ ၸင်ႇမီး။ တိတ်ႉထိလူင် ဢၼ်ၸွႆးၸပ်းဝႃႈၵဝ်ႁၼ် ဢၼ်ဝႃႈၼၼ်ႉ ၸင်ႇမၼ်းမီး။ ၵွပ်ႈပိူဝ်ႈမၼ်းႁူႉၸၵ်းဢီႈသင်ၼႆ တၢင်းႁၢင်ႈၽၢင်လႄႈ တၢင်းတႃ တုမ်ႉတိူဝ်ႉၵၼ်ၼႆလႄႈ ၸႂ်ႁၼ်ပေႃႇၼႆ ၼႂ်းတႃၼၼ်ႉၵေႃႈ ဢမ်ႇမီးၵဝ်မီးမႂ်း၊ ၼႂ်းႁၢင်ႈၽၢင်ၼၼ်ႉၵေႃႈ ဢမ်ႇမီးၵဝ်မီးမႂ်း၊ ၼႂ်းၸႂ်ႁၼ်ၼၼ်ႉၵေႃႈ ဢမ်ႇမီးၵဝ်မီးမႂ်း ပေႃးၼႆ တိတ်ႉထိလူင်ၼၼ်ႉ ၵၢင်ႁႃႉ ၵၢင်ႁႃႉ ႁူႉၸၵ်းဝႃႈ မၼ်းပဵၼ်ပတိၸ်ႉၸသမုပ်ႉပၢတ်ႈပေႃႇၼႆ မၼ်းႁၼ်ဢဝ်ၵဝ်ၵဝ်မႂ်းမႂ်း ၸင်ႇႁၼ်ႁိုဝ်။ ၺၢၼ်ႇၼႆႉ မၼ်းယႂ်ႇၵႂၢင်ႈၵႂႃႇၼၼ်ႉၼႃႇ ၺၢၼ်ႇတြႃးၼႆႉ။ ဢၵျွင်းဝႃႈ ႁဝ်းသုမ်းယိပ်းၺၢၼ်ႇၼႆႉ ၸင်ႇပိူၼ်ႈတေႁူႉလွင်ႈႁဝ်းႁိုဝ်။ ႁဝ်းဢဝ်ၺၢၼ်ႇတြႃးတူၺ်းၼႆ ၸင်ႇပိူၼ်ႈတေႁူႉလွင်ႈႁဝ်းႁိုဝ်။ ႁဝ်းတႄႉ ႁဝ်းယူႇၼႂ်းၺၢၼ်ႇတြႃး၊ ယူႇၼႂ်းၺၢၼ်ႇတြႃးလႄႈ တူၺ်းႁၢင်ႈၽၢင်။ ယႃႇပေဝႃႈသင် ယေႃးၵီႇၶဝ်ၼႆႉ မီးဝႆႉတိူၵ်ႈ တီႇဝီႇၶဝ်သင်ၶဝ် ၼင်ႈႁဵတ်းတူၺ်း ပေႃးၼႆ ဢဝ်ၺၢၼ်ႇတြႃးၶဝ်ႈလူး။ ဢေႃႈ ဢၼ်ပေႃႇယူႇၵႃႈတီႈၼၼ်ႈၵေႃႈ ပဵၼ်ယုၵ်ႉ၊ ဢၼ်ၼင်ႈတူၺ်းယူႇၵႃႈတီႈၼႆႈ တႃၼႆႉၼႆႉၵေႃႈ ပဵၼ်ယုၵ်ႉ။ ယုၵ်ႉလႄႈ ႁၢင်ႈၽၢင်ၼႆႉ ၶႃႈမႃးတုမ်ႉတိူဝ်ႉၺႃးၵၼ် ၸႂ်တႃပေႃႇ ႁၼ် ဢၼ်ၼႆႉပဵၼ်ၽူႈယိင်း ဢၼ်ၼႆႉပဵၼ်ၵူၼ်းၸၢႆး ဢၼ်ၼႆႉပဵၼ်ႁိူၼ်း ဢၼ်ၼႆႉပဵၼ်ၵႃး ဢၼ်ၼႆႉပဵၼ်ၸိူင်ႉၼႆၸိူင်ႉၼႆၼႆႉ ဢၼ်မေႃဝူၼ်ႉၸွမ်းႁူႉတိၵ်းတိၵ်းၼၼ်ႉ ၸႂ်ႈၸႂ်တႃ မေႃႁူႉၸၵ်းႁူႉၸွမ်းႁူႉတိၵ်းတိၵ်းၼၼ်ႉ ၸႂ်ႈၸႂ်တႃ ၸင်ႇပႃးၵဝ် ဢေႃႈ ၶဝ်ၸိူဝ်းၼႆႉၼႆႉ ၶဝ်ၸိူဝ်းၼႆႉၼႆႉ တုမ်ႉတိူဝ်ႉၵၼ်ၼႆလႄႈ ပေႃႇယူႇၼႆႉ ပတိၸ်ႉၸသမုပ်ႉပၢတ်ႈပေႃႇ ၼင်ႈႁေပေႃႇယူႇၵႃႈၼၼ်ႉ ပေႃးၼႆ ၸင်ႇပႃးၵဝ် ပေႃးမေႃတူၺ်း ပေႃးၼႆ ပဵၼ်တြႃး ပဵၼ်ဝိပသ်သၼႃႇ။ ၵႃႈတီႈၼႆႈၼႆႉ ႁဝ်းသမ်ႉပႂ်ႉတူၺ်းၼိူဝ်ၸႂ် ၼိူဝ်ၶဝ်ၸိူဝ်းၼႆႉလႄႈ ၵမ်းမႃး ဢီႈသင်သမ်ႉ တေၵႂႃႇမႃးၸိူဝ်းၼႆႉၼႆႉ တၼ်ႁႃႇ ပေႃးၵႂႃႇမိူဝ်းႁၼ်တီႈဢၼ်မၼ်းသႃႇယႃႇၼႄသၢင်ႈ ပေႃးၼႆ ၽႂ်တေသႃႇယႃႇ တၼ်ႁႃႇတေသႃႇယႃႇၼႄသၢင်ႈဢႃႈ ပဵၼ်ၼၼ်ၼႃႇ။ တၼ်ႁႃႇသႃႇယႃႇၼႄသၢင်ႈဢႃႈ ပေႃးၼႆ တၼ်ႁႃႇဢွၼ်ႇၼၼ်ႉ ၸူမ်းမႃး ပေႃးၵႂႃႇမိူဝ်းႁၼ် ဢၼ်သမ်ႉလီၵူဝ်လီႁေ ဢမ်ႇၼၼ်လႄႈ ဢၼ်လီပဵၼ်ၸႂ်လမ် တေႃးသ ပေႃးၼႆ တေႃးသလူင်ၼၼ်ႉ ပေႃႇဢႃႈ။ ဢမ်ႇၼၼ် ဢလူဝ်ႇတၢႆဢႃႈ ပေႃးၼႆ တေႃးသပေႃႇဢႃႈ။ တေႃးသၼၼ်ႉၵေႃႈ ၸင်ႇၸႂ်ႈၵဝ်ႁိုဝ် ၸႂ်ႈလူင်ဢေႃႈၼႆ တေႃးသဢွၼ်ႇပေႃႇမႃးယဝ်ႉ ၵိလေႇသႃႇလူင်ၶဝ်ႈမႃးယဝ်ႉ ၵမ်းၼႆႉပဵၼ်တေႃးသ။ ပေႃးမၼ်းမႅၼ်ႈဢလူဝ်ႇၵေႃႈ သဵင်ၶူဝ် ပေႃးမၼ်းငၢၵ်ႈငၢၵ်ႈဢႃႈ ပေႃးၼႆၵေႃႈ ပဵၼ်မႁႃႇတၼ်ႇႁႃႇ။ ၸိူဝ်းၼႆႉၼႆႉ ပေႃးဢဝ်ၺၢၼ်ႇၼႆႉ ပေႃးတူၺ်း ပေႃးၼႆ ပႃးၵဝ်သေတီႈ ၵွၵ်းပႅတ်ႈ ၵွၵ်းၸွမ်း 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 တိတ်ႉထိလူင်ႁဝ်း ၸိူဝ်းၼႆႉ ပေႃးၼႆ တိတ်ႉထိလူင်ၼႆႉ ပႄႇၸွမ်းၵူႈလၢႆးဢႃႈ။ ၼင်ႈတူၺ်းယူႇၵေႃႈ ပေႃးဢဝ်ၺၢၼ်ႇၼႆႉ ၶဝ်ႈပေႃးၼႆ ပဵၼ်တြႃး။ ပေႃးဢမ်ႇဢဝ်ၺၢၼ်ႇၶဝ်ႈပေႃးၼႆ ပဵၼ်ဢီႈသင် ပဵၼ်တၼ်ႇႁႃႇ။ ပေႃးဢဝ်ၺၢၼ်ႇၶဝ်ႈပေႃးၼႆ ပဵၼ်တြႃး။ ၸင်ႇဝႃႈ ၼႂ်းၵႃႈဢႃႇယုင်ႇလူင်ႁူၵ်းပႃး ထႃႇၼလူင်ႁူၵ်းတီႈၼႆႉ ပေႃးဢဝ်ၺၢၼ်ႇၶဝ်ႈ ၵႃႈလႂ်ၸွမ်း ၵႃႈလႂ်ပေႃႇၵေႃႈ ဢဝ်ၺၢၼ်ႇၸွမ်းၵူႈတီႈ ဢဝ်ၺၢၼ်ႇၶဝ်ႈၸွမ်း တြႃးယူႇၵူၺ်း လႆႈၵူႈတီႈ မိူဝ်ႈၵိၼ် မိူဝ်ႈထီးတိူဝ်ႉ မိူဝ်ႈၵျႃႇမူၼ်ႈ မိူဝ်ႈသုတ်ႇ မိူဝ်ႈၼူမ် မိူဝ်ႈႁၼ် မိူဝ်ႈငိၼ်း ၸိူဝ်းၼႆႉ ဢၼ်လႂ်ပေႃႇမႃးၵေႃႈ ဢဝ်ၺၢၼ်ႇႁဝ်းၶဝ်ႈၸွမ်းမူတ်းတိၵ်းတိၵ်း ပေႃးၼႆ ယူႇလၢႆလၢႆ လေႃႇလေႃႇၵေႃႈ ပဵၼ်တြႃး ပဵၼ်တြႃးယဝ်ႉ။ တြႃးၼႆႉ ၸင်ႇႁၢမ်းၵၢၼ်ႁိုဝ် ႁၢမ်း တူၺ်းႁႂ်ႈႁၼ် ပတိၸ်ႉၸသမုပ်ႉပၢတ်ႈပေႃႇ၊ တူၺ်းႁႂ်ႈႁၼ် ပတိၸ်ႉၸသမုပ်ႉပၢတ်ႈပဵၼ်။ ဢေႃႈ ၵမ်းၼႆႉ ပတိၸ်ႉၸသမုပ်ႉပၢတ်ႈပေႃႇယဝ်ႉ၊ ပတိၸ်ႉၸသမုပ်ႉပၢတ်ႈ သိုပ်ႇၸႃႉပေႃး ပေႃးႁဝ်းသမ်ႉမီးဢဝ်ၺၢၼ်ႇတြႃးၶဝ်ႈယဝ်ႉ ပေႃးၼႆၼႆႉ ၼႆႉ ၵႃႈတီႈၼႆႈၼႆႉ ႁဝ်းတႅပ်းလႆႈႁႃႉ၊ တႅပ်းလႆႈႁႃႉ၊ တႅပ်းလႆႈႁႃႉ။ ၼႆႉ မၼ်းလႆႈၶၢမ်ႇၸႃးယဝ်ႉၼႆႉ ႁၢင်ႈလီတႄႉ ပေႃးၼႆ ဝေႇတၼႃႇၶၢမ်ႇၸႃး။ ဢေႃႈ ၼႆႉ ပဵၼ်တၢင်းတႃလႄႈ တၢင်းႁၢင်ႈၽၢင်ၶႃ တူၵ်းတိုၵ်ႉၺႃးၵၼ်ဢေႃႈ ၼႆဝႃႈၼႆ။ တၼ်ႇႁႃႇၼႆႉ ဢၼ်တီႈသႃႇယၢင်ႇ မိူဝ်ႈၸိူင်ႉၼိူဝ်မၼ်းၼၼ်ႉ ၺၢၼ်ႇႁဝ်းၼႆႉၵေႃႈ မိူဝ်းတႅပ်းလႆႈ။ ပေႃးၺၢၼ်ႇမိူဝ်းတႅပ်းလႆႈ ပေႃးၼႆ တၼ်ႇႁႃႇတၢႆဢႃႈ၊ တၼ်ႇႁႃႇတၢႆဢႃႈၼႆ။ တၼ်ႇႁႃႇတၢႆဢႃႈ ပေႃးၼႆ ပေႃးတၼ်ႇႁႃႇတၢႆဢႃႈၵေႃႈ ဢုပႃႇတၢၼ်ႇ ဢၼ်တီႈၶဵၼ်းၽွတ်ႈၼိူဝ်မၼ်း ၸင်ႇတေမႃး။ ပေႃးဢုပႃႇတၢၼ်ႇၼၼ်ႉ ၶဵၼ်းၽွတ်ႈၼိူဝ်မၼ်း ပေႃးၼႆ ၵၢမ်ႇဢၼ်တီႈႁဵတ်းႁႃလွင်ႈတၢင်းမၼ်းၼၼ်ႉ ၸင်ႇတေမႃး။ မႃးယဝ်ႉ ပေႃးၼႆ ၵၢမ်ႇမဝူတ်ႈ ၵိလေႇသႃႇဝူတ်ႈ ၸိူဝ်းၼၼ်ႉ တၢႆဢႃႈ တၢႆဢႃႈ။ ၼႆႉ ဝူတ်ႈၼၼ်ႉ ပႄႇဢႃႈ။ ဢၼ်ႁဵတ်းပဵၼ်ၼႆႉ ဝူတ်ႈၼႆႉ ၵမ်းၼႆႉ ဢၼ်ၼႆႉ ၵၢၼ်ၸႃႉဝူတ်ႈ ၼႄဝႆႉၵွၼ်ႇၼေႃႈ။ တီႈလဵဝ်ၼႆႉ ၼႄဝႆႉ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇပဵၼ်မႃးၼႆႉ ၶဝ်ဢီႈပေႃႇ ၶဝ်ဢီႈပဵၼ် ၼႂ်းၵႃႈမိူဝ်ႈၶဝ်ပေႃႇပဵၼ်မႃးၼၼ်ႉ ႁဝ်းတေလႆႈႁဵတ်းႁိုဝ်ၼႆ လူဝ်ႇလႆႈဢဝ်ၺၢၼ်ႇၶဝ်ႈႁႃႉ။ ပွႆႇၶဝ်ပေႃႇလၢႆလၢႆ ဢူႈ ပေႃးၼႆ ပဵၼ်မႃး လေႃးၽ တေႃးသ မေႃးႁ ပေႃးပွႆႇၶဝ်ပဵၼ်လၢႆလၢႆ။ ပေႃးဢဝ်ၺၢၼ်ႇႁဝ်း ၺၢၼ်ႇၶဝ်ႈၸူး ပေႃးၼႆ ပဵၼ်မႃး ဝိပသ်သၼႃႇ။ ပေႃးၺၢၼ်ႇဢမ်ႇၶဝ်ႈၸူး ပေႃးၼႆ ပဵၼ်ၵိလေႇသႃႇ။ ပဵၼ်တၼ်ႇႁႃႇ ဢုပႃႇတၢၼ်ႇၵၢမ်ႇ ပေႃးၼႆ ပဵၼ်ၵိလေႇသႃႇဝူတ်ႈ ၵႃႇမဝူတ်ႈၵႂႃႇယဝ်ႉ။ ပေႃးၺၢၼ်ႇၶဝ်ႈၸူးယဝ်ႉ ပေႃးၼႆ ပဵၼ်ဝိပသ်သၼႃႇယဝ်ႉ။ ၵႃႈတီႈၼႆႈၼႆႉ ၸွင်ႇတူၺ်းလႄႈ မိူဝ်ႈဢၼ်ၶဝ်ထူပ်းတူၺ်းၺႃးၵၼ် ပေႃးႁူႉယဝ်ႉ ပေႃးၼႆ ၵႃႈၼႆႉၼႆႉ ၼႄဝႆႉသင် ဝေႇတၼႃႇၶျူၵ်ႈ ဝေႇတၼႃႇၶျူၵ်ႈၼႆႉ ဢုပမႃႇမၼ်း ႁၢင်ႈလီဢၼ်ဝႃႈၼၼ်ႉ ဢဝ်ၺၢၼ်ႇႁဝ်းဝူၼ်ႉတူၺ်းလႄႈ ႁၢင်ႈလီဢၼ်ဝႃႈၼၼ်ႉ ပဵၼ်ႁိုဝ်ဝႆႉ ၼေႃႈ။ ႁၢင်ႈလီဢၼ်ဝႃႈၼၼ်ႉ မၼ်းသႃႇယၢၼ်ႇၼႅတ်ႈသၢၵ်ႈဝႆႉၼႆႉ သႃႇယၢၼ်ႇၼႅတ်ႈသၢၵ်ႈ တီႈၸႂ်ႁဝ်းၼၼ်ႉ ၶိုၼ်းမိူဝ်းတူၺ်း ၸင်ႇမီးၼမ်ႉမီးတူဝ်မၼ်း ပေႃးယၢင်ႇၸင်ႇမီး လႅင်လႅင်ၶဵဝ်ၶဵဝ် ၸင်ႇမီး မီးသၽေႃးဢၼ်ဝႃႈ ႁၢင်ႈလီၼၼ်ႉမိူဝ်ႈ ၵွပ်ႈမိူဝ်ႈႁၼ်ဢၼ်ဢမ်ႇမီးၼၼ်ႉ ပေႃးၼႆ ဢၼ်ဢမ်ႇမီးၼၼ်ႉ ၸႂ်ႈၼိရေႃးတ ဢၼ်ဢမ်ႇမီးၼၼ်ႉ ႁွင်ႉဝႃႈ ၼိရေႃးတၼႆႉ ၸင်ႇမၼ်းမီးတႄႉ ဢၼ်ဢမ်ႇမီး ႁဝ်းသမ်ႉႁဵတ်းဢဝ်ႁႂ်ႈမၼ်းမီး ပေႃးၼႆ တုၵ်ႉၶ။ သႃႇယႃႇတႄႉ ၼႅတ်ႈသၢၵ်ႈတႄႉၼႆႉ ႁဝ်းႁူမ်ၸူမ်းၸွမ်း သႃႇယႃႇၸွမ်း ၼႅတ်ႈသၢၵ်ႈၸွမ်း တိၵ်းတိၵ်း။ ၵူၺ်းၵႃႈ ပေႃးဢဝ်တြႃးမႃးတူၺ်း ပေႃးၼႆ ၸင်ႇမၼ်းမီးၼမ်ႉမီးတူဝ်မၼ်းႁိုဝ်၊ ၸင်ႇမီးမွတ်ႇမီးယၢဝ်းမၼ်းႁိုဝ်၊ ၸင်ႇမီးလမ်မီးလႅင်ႁိုဝ်၊ မီးသၽေႃးလၢႆလၢႆၵူၺ်းၼႆႉ သၽေႃးတြႃးၼႆႉ။ ပေႃးဢဝ်ၺၢၼ်ႇမႃးတူၺ်း ပေႃးၼႆ ဢမ်ႇမီး ပေႃးၼႆ ဢမ်ႇထၢင်ႇၸႅင်ႈႁႃႉ၊ ၸၢင်ႈၼႄႁႃႉၼေႃႈ၊ ၸၢင်ႈတီႈၸၢင်ႈၼႄႁႃႉ၊ ယိပ်းဢဝ်တီႈလႂ်ႁႃႉ။ သႃႇယႃႇၼႅတ်ႈသၢၵ်ႈတႄႉ ဢၼ်ဝႃႈၼၼ်ႉ ယိပ်းဢဝ်လႆႈယူႇႁႃႉ၊ ဢမ်ႇလႆႈလူး။ ဢမ်ႇလႆႈ ပေႃးၼႆ ၸႂ်ႈသၽေႃးတြႃး။ ဢေႃႈ မၼ်းမီးလူင်ၼႆ မၼ်းပဵၼ်သၽေႃးတြႃးဝႆႉ ပေႃးၼႆ ၼိရေႃးထသၸ်ႉၸႃႇ သိုပ်ႇသိုပ်ႇ ၼႆႉ ပိတ်ႉၸုပၢၼ်ႇ ပိတ်ႉၸုပၢၼ်ႇၼႆႉ ဢေႃႈ ၼိရေႃးထ ဢၼ်ဝႃႈၼၼ်ႉ မၼ်းဢမ်ႇမီးလူင်။ ဢမ်ႇမီးၼႆ ၶဝ်သမ်ႉႁဵတ်းဢဝ်မၼ်းမီး ၸင်ႇတုၵ်ႉၶၼႆ ပဵၼ်ဢၼ်ၼၼ်ႉ။ ဢုပမႃႇ မၼ်းႁၵ်ႉလႄႈ ၵူၼ်းၼႆႉ ႁၵ်ႉ ၵေႃႉဢၼ်ႁဝ်းႁၵ်ႉၼၼ်ႉ ပေႃးမၼ်းပဵၼ်ၵႂႃႇ ယိင်ႈမဵဝ်းမဵဝ်း ပေႃးၼႆ ၸႂ်ႁဝ်းၼႆႉ ၽွၵ်ႈပႅၼ်ႇၼႃႇ၊ ၸႂ်ၶီ ၸႂ်ငဝ် ၸႂ်သေလၢႆ ဢမ်ႇပေႃးဢႃႈ။ ဢေႃႈ တႃႁၵ်ႉၼႆႉ ပဵၼ်ႁိုဝ်ၼႆ သမ်ႉတူၺ်းလႄႈ ၵမ်းၼႆႉ တႃလႄႈ ႁၢင်ႈၽၢင် ဢၼ်ႁဝ်းႁၵ်ႉၼၼ်ႉ ၵေႃႉဢၼ်ႁဝ်းႁၵ်ႉၼၼ်ႉ ၵွပ်ႈပိူဝ်ႈႁၼ်ၵၼ်ယူႇသေႇသေႇလႄႈ ၸႂ်ႁၵ်ႉၼၼ်ႉ ဢမ်ႇပေႃးႁႃႉ။ ၵူၺ်းၵႃႈ ၼိူဝ်ၸႂ်ႁၵ်ႉၼၼ်ႉ ပဵၼ်ဝေႇတၼႃႇ၊ ဝေႇတၼႃႇၼႆႉ တူၺ်းလႄႈ ၵမ်းၼႆႉ ပဵၼ်ႁိုဝ်ဝႆႉ ၸႂ်ႁၵ်ႉၼႆႉ ပေႃးထႃႈယၢဝ်းဢႃႈ ၸင်ႇမီးႁိုဝ်။ ၸႂ်ႁၵ်ႉၼႆႉ လမ်ႁႃႉ လႅင်ႁႃႉ ၸင်ႇမီး မီး။ ၸႂ်ႁၵ်ႉၼႆႉ ၵႅၼ်ႇဝႆႉ ဢူၼ်ႈဝႆႉ ၸင်ႇမီး မီး ပဵၼ်သၽေႃးလၢႆလၢႆဝႆႉႁိုဝ် သၽေႃးတြႃးၼႆႉ။ ဢေႃႈ ပေႃးမႃးတူၺ်းတႄႉတႄႉ ၸႂ်ႁၵ်ႉဢၼ်ဝႃႈ ပွတ်းၵေႃႈဢမ်ႇၸႂ်ႈ ယၢဝ်းၵေႃႈဢမ်ႇၸႂ်ႈ လမ်ၵေႃႈဢမ်ႇၸႂ်ႈ လႅင်ၵေႃႈဢမ်ႇၸႂ်ႈ မီးလူင် မၼ်းပဵၼ်သၽေႃးတြႃး ထမ်ႇမ ထမ်ႇမႃႇၼုပသၼသတိပထၢၼ်ႇ ထမ်ႇမႃႇၼုပသၼသတိပထၢၼ်ႇၼၼ်ႉဝႃႈ မၼ်းႁၼ်သၽေႃးတြႃးၵူၺ်း။ မၼ်းႁၼ်သင် ႁၼ်သၽေႃးတြႃးၵူၺ်း ပေႃးၼႆ ႁၼ်သၽေႃးတြႃးဢီႈသင် ပေႃးမၼ်းမီးလူင် မၼ်းပဵၼ်သၽေႃးတြႃးၵူၺ်းလူင် ပေႃးၼႆ ၼိရေႃးထသၸ်ႉၸႃႇ ပဵၼ် ဢၼ်ဝႃႈ ၵွပ်ႈပိူဝ်ႈဢီႈသင်လႃႇၼႆ မၵ်ႉၵသၸ်ႉၸႃႇ ၼိရေႃးထသၸ်ႉၸႃႇ ဢၼ်မိူဝ်းႁၼ်ၼၼ်ႉ ပဵၼ်မၵ်ႉ ဝိပသၼႃႇမၵ်ႉၵ မိူဝ်းႁၼ်ၼႃႇ ဝိပသၼႃႇမၵ်ႉၵ မိူဝ်းႁၼ်ၼႃႇ ဢေႃႈ မၼ်းမီးလူင် ပေႃးၼႆ ၼိရေႃးထသၸ်ႉၸႃႇမႃး မၵ်ႉၵသၸ်ႉၸႃႇ ၼိရေႃးထသၸ်ႉၸႃႇ ပဵၼ်ဢႃႈ။ ၵၢၼ်ဢၼ်ၼႆႉ ဢွၼ်တၢင်းၵႃႈၵွၼ်ႇ ပူၼ်ႉၶိုၼ်းၽၢႆႇလင်မႃး ၸင်ႇႁဝ်းႁဵတ်း။ ဢၼ်ႁဝ်းႁဵတ်းၼႆႉ ႁဵတ်းသင်၊ သမုတယသၸ်ႉၸႃႇ ၸင်ႇပဵၼ် တုၵ်ႉၶသၸ်ႉၸႃႇ ႁဵတ်းၼႆ တင်းဝၼ်းတင်းဝၼ်းၼႆႉ။ ၵႃႈတီႈၼႆႈၼႆႉ ဝိပဿၼႃႇၺၢၼ်ႇၶဝ် မၵ်ႉၺၢၼ်ႇၶဝ်ယဝ်ႉ ပေႃးၼႆ မၵ်ႉၺၢၼ်ႇၼႆႉ မၼ်းမႃးတူၺ်းၼိူဝ် ၸႂ်ႁၵ်ႉၵွၼ်ႇသဵၼ်ႈၼႆႉ၊ ၸႂ်ႁၵ်ႉလုၵ်ႈၼႆႉ ၸႂ်ႁၵ်ႉမေးၼႆႉ ၸႂ်ႁၵ်ႉၽူဝ်ၼႆႉ ၸႂ်ႁၵ်ႉၶူဝ်းၶွင်ၼႆႉ ၶူဝ်းၶွင်ပၸ်ႉၸေးၼႆႉ ငိုၼ်းၶမ်းၼႆႉ ၸႂ်ႁၵ်ႉၵွၼ်ႇသဵၼ်ႈၼႆႉ ၶိုၼ်းဢဝ်ၺၢၼ်ႇႁဝ်းမႃးႁႃ ၸင်ႇမၼ်းမီးႁိုဝ်။ မီးသၽေႃးမၼ်းလၢႆလၢႆၵူၺ်းႁိုဝ်။ တီႈဝႃႈမၼ်းပေႃႇႁႃႉ ပေႃႇယူႇၵူၺ်း၊ ပေႃးမႃးတူၺ်းၸင်ႇမီး မၼ်းၶၢမ်ႇတၢင်းပိူၼ်ႈတူၺ်းႁႂ်ႈ သၽေႃးတြႃး ထမ်ႇမသၽေႃးတြႃးၼႆႉ ၸင်ႇၶၢမ်ႇတၢင်းပိူၼ်ႈတူၺ်း။ ပေႃးမၼ်းၶၢမ်ႇတၢင်းပိူၼ်ႈတူၺ်းပေႃးၼႆ ၵဝ်ပဵၼ်ပုတ်ႉထၼႆ တီႈၼႆႈ၊ ၵဝ်ပဵၼ်တႅင်ႇၼႆ တီႈၼႆႈ၊ ၵဝ်လမ်တီႈၼႆႈ၊ ၵဝ်လႅင်တီႈၼႆႈ ၸင်ႇၼႄလႆႈ။ မၼ်းၶၢမ်ႇတၢင်းပိူၼ်ႈတူၺ်းႁႂ်ႈ ထမ်ႇမသၽေႃးတြႃးၼႆႉ မၼ်းၶၢမ်ႇတၢင်းပိူၼ်ႈတူၺ်း။ ပေႃးၵဝ်မိူဝ်းတူၺ်းပေႃးၼႆ ၸင်ႇႁၼ်ၼႆႉ မၼ်းပဵၼ်ယဝ်ႉ လူႉယဝ်ႉ ၶျုတ်ႈယဝ်ႉ ဢမ်ႇမီးယဝ်ႉၼႆ ၶျုတ်ႈယဝ်ႉၼႆ ၼိရေႃးထ။ ၶျုတ်ႈယဝ်ႉဝႃႈဢီႈသင် ၼိရေႃးထ။ ဢမ်ႇပဵၼ်ႁႃႉ ဢမ်ႇပေႃႇႁႃႉ ပေႃးၼႆ သမ်ႉပေႃႇယူႇ ၼေႃႈ။ ပေႃးပေႃႇယဝ်ႉ ပေႃးၼႆ လူႉၵႂႃႇႁႃႉ။ ပေႃးမၼ်းလူႉယဝ်ႉ ပေႃးၼႆ ၸင်ႇမီးယဝ်ႉ။ မၼ်းမိူၼ်ၼင်ႇဢီႈသင် တီႈဢၼ်လပ်းသိင်ႇၼၼ်ႉ မၼ်းလပ်းသိင်ႇဝႆႉၼႆ။ ပေႃးဢဝ်ၾႆးၵႂႃႇထွင်ႇ ပေႃးၼႆ မၼ်းလႅင်းဢႃႈ။ မၼ်းလႅင်းမႃးဢႃႈ။ ပေႃးမၼ်းလႅင်းဢႃႈ ပေႃးၼႆ ပေႃးမွတ်ႇၾႆးဢႃႈ ပေႃးၼႆ မၼ်းမီးယူႇဢႃႈ။ မီးယဝ်ႉ သၢႆၾႆးၼၼ်ႉ မီးယဝ်ႉ။ ၼႆႉၵေႃႈ မိူၼ်ၼင်ႇၼၼ်ၼႃႇ။ ၺၢၼ်ႇတြႃးၵေႃႈ မိူဝ်းႁၼ်ဢႃႈ ပေႃးၼႆ၊ ပေႃးၺၢၼ်ႇတြႃး မိူဝ်းႁၼ်ဢႃႈ ပေႃးၼႆ ဢၶၢၼ်ႇသၽေႃးတြႃး လွင်ႈႁၵ်ႉဢၼ်ၼၼ်ႉၼႃႇ ပၢႆႈဢႃႈ။ ပဵၼ်ႁႄ လူႉႁႄ ၶျုတ်ႈႁႄ မီးယဝ်ႉ။ ၵူၺ်းၵႃႈ မိူဝ်ႈဢၼ်ၺၢၼ်ႇတြႃးၶဝ်ၼႆႉ ၸႂ်ႁၵ်ႉၼၼ်ႉ ပေႃႇဢမ်ႇပေႃႇ။ မၼ်းၵႂႃႇမိူဝ်းႁၵ်ႉတီႈလုၵ်ႈ ပေႃးၼႆၵေႃႈ ဢႃႇယုၼၼ်ႉ ဢႃႇယုလုၵ်ႈၼၼ်ႉ ပေႃႇဢမ်ႇပေႃႇ။ မၼ်းၵႂႃႇမိူဝ်းႁၵ်ႉတီႈၽူဝ် ပေႃးၼႆ ဢႃႇယုၽူဝ်ၼၼ်ႉ ပေႃႇဢမ်ႇပေႃႇ။ ၵႂႃႇမိူဝ်းႁၵ်ႉတီႈပၸ်ႉၸေးၶူဝ်းၶွင်ၼၼ်ႉ ပေႃးၼႆ ပၸ်ႉၸေး ဢႃႇယုပၸ်ႉၸေးၶူဝ်းၶွင်ၼၼ်ႉ ပေႃႇဢမ်ႇပေႃႇ။ ၵူၺ်းၵႃႈ ပေႃးဝိပဿၼႃႇၺၢၼ်ႇၶဝ် မၵ်ႉၺၢၼ်ႇၶဝ်ယဝ်ႉ ပေႃးၼႆၵေႃႈ မိူဝ်းဢဝ်မိူဝ်း ၺၢၼ်ႇၼႆႉ မိူဝ်းတူၺ်းယဝ်ႉ ပေႃးၼႆ ၸႂ်ႁၵ်ႉဢၼ်ဝႃႈၼၼ်ႉ လူႉၵႂႃႇႁႃႉ၊ ပဵၼ်ႁႄ လူႉႁႄ ၶျုတ်ႈႁႄ မီးယဝ်ႉ ၵဝ်ဢမ်ႇၸႂ်ႈသင်၊ ၵဝ်ပဵၼ်သၽေႃးတြႃးၵူၺ်းၼႆ ပျႃး။ မၼ်းပျႃးၼႄႁင် ပေႃးၼႆ ပျႃးၼႄသၽေႃးတြႃးၵူၺ်း၊ ပျႃးၼႄႁင်။ သၽေႃးတြႃး မၼ်းပဵၼ်ဢီႈသင်၊ ပဵၼ်သေ လူႉသေ ၶျုတ်ႈသေ ပဵၼ်သေ လူႉသေ ၶျုတ်ႈသေ ဢမ်ႇမီးယဝ်ႉ။ ဢမ်ႇမီးယဝ်ႉ ပေႃးၼႆ ဢီႈသင်မႃး ၼိရေႃးထ။ ဢေႃႈ ၼိရေႃးထသၸ်ႉၸႃႇ ဢၼ်ဝႃႈၼၼ်ႉ မၼ်းဢမ်ႇမီး ၶျုတ်ႈယဝ်ႉယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁၼ်မၼ်းၶျုတ်ႈၼမ်ၵႂႃႇတိၵ်းတိၵ်းဢႃႈ ပေႃးၼႆ ဢေႃႈ ၼိရေႃးထသၸ်ႉၸႃႇ ၵွပ်ႈပိူဝ်ႈမၼ်းမီးၼၼ်ႉ မၼ်းလႆႈမႆႈၸႂ်ၵွပ်ႈဢီႈသင်မၼ်းၼႃႇ ၼေႃႈ။ ဢၼ်ႁဝ်းယွင်ႇၸွမ်းမၼ်းၼႆႉ ဢၼ်ႁဝ်းမႆႈၸႂ်ၵွပ်ႈမၼ်းၼႆႉ ႁဝ်းယွင်ႇၵွပ်ႈမၼ်းၼႃႇၼႆႉ ယွင်ႇႁႃႉ ယွင်ႇႁႃႉ။ ဢၼ်ဢမ်ႇမီးၼၼ်ႉ ႁဝ်းသမ်ႉဝႃႈမီး ပေႃးၼႆ ယွင်ႇႁႃႉ။ မိူၼ်ၼင်ႇဝႃႈၼႃႇ ၸႂ်ႁၵ်ႉၼႆႉ ၸင်ႇမီးႁိုဝ် မၼ်းမီးလူင် ႁဝ်းသမ်ႉဢဝ်ႁဵတ်းမီးဢႃႈ ပေႃးၼႆ ယွင်ႇႁႃႉ ယွင်ႇႁႃႉ။ ယွင်ႇၵွပ်ႈမၼ်း ယွင်ႇမႃးလၢႆၸၢတ်ႈ ယွင်ႇမႃးလၢႆၸၢတ်ႈလၢႆပၢၼ် မႃးၼႆဢႃႈ။ ဢၼ်ဢမ်ႇမီးၼၼ်ႉ ႁဝ်းၵေႃႈယွင်ႇၸွမ်းမၼ်းၼၼ်ႉၼႃႇ။ ဢၼ်ဢမ်ႇမီးၼႆႉ ႁဝ်းသမ်ႉဝႃႈမီးၼႆ ယွင်ႇႁႃႉ ယွင်ႇႁႃႉ ယွင်ႇ ဝႃႈ ၸင်ႇဝႃႈ ယွင်ႇၵိလေႇသႃႇ ဢၼ်ဝႃႈ ပေႃးမႃးတူၺ်းၼႂ်းသၸ်ႉၸႃႇတြႃး ပေႃးၼႆ ၸင်ႇမီး ဢေႃႈ ဢမ်ႇမီး မဵဝ်းဢမ်ႇမီး ႁဝ်းသမ်ႉႁဵတ်းဢဝ်မီးၼႆ ပေႃးၼႆ ပဵၼ်ႁဝ်းယွင်ႇ ပေႃးၼႆ ပဵၼ်ႁဝ်းယွင်ႇ ၵွပ်ႈပိူဝ်ႈႁဝ်းၸွမ်းဢလူဝ်ႇယၢင်ႇ ႁဝ်းၸွမ်းဢလူဝ်ႇတၼ်ႇႁႃႇ ပေႃးၸွမ်းဢလူဝ်ႇတၼ်ႇႁႃႇ ယွင်ႇႁႃႉ။ ပေႃးမႃးႁႃတီႈတႄႉ ပေႃးၼႆ ၸင်ႇမီးႁိုဝ် မီးပေႃးၼႆ ပေႃႇႁႄ ပဵၼ်ႁႄ လူႉႁႄ လႆႈမီးဢီႈသင်ၼႆ ဢၼိၸ်ႉၸသေ တုၵ်ႉၶသေ ဢၼတ်ႉတသေ မီးလၵ်ႉၶၼႃႇယေးသၢမ်ပႃးဝႆႉႁိုဝ်။ ၼႂ်းၵႃႈလၵ်ႉၶၼႃႇယေးသၢမ်ပႃးၼႆႉ ပဵၼ်ႁႄ လူႉႁႄ ၶျုတ်ႈႁႄ မီးႁႄ ၸိူဝ်းၼႆႉၵူၺ်းၼႃႇ။ ပဵၼ်ႁႄ လူႉႁႄ ၶျုတ်ႈႁႄ မီးႁႄၼႆ ပေႃႇယူႇတင်းဝၼ်းတင်းဝၼ်း ၸိူဝ်းၼႆႉၼႆႉ ႁဝ်းသမ်ႉဢဝ်ႁဵတ်းဢၼ်မီးဢႃႈ ပေႃးၼႆ တုၵ်ႉၶ။ ဢၼ်ဢမ်ႇမီးၼၼ်ႉ မႃးဢဝ်ႁဵတ်းဢၼ်မီး ပေႃးၼႆ လႆႈတုၵ်ႉၶၵႂႃႇမႃး။ ဢုပမႃႇမၼ်း ႁၵ်ႉဢၼ်ဝႃႈၼၼ်ႉ ဢမ်ႇမီးၼမ်ႉမီးတူဝ် ဢမ်ႇမီးၵွၼ်ႈမီးၵမ်း ဢမ်ႇမီးႁၢင်ႈမီးၽၢင် ဢမ်ႇမီးသီမီးငဝ်းၼႆ ႁဝ်းသမ်ႉဝႃႈမီးၼႆ ဢဝ်ႁဵတ်းပဵၼ်တုမ် ႁၵ်ႉလူင်ဝႆႉဢႃႈ ပေႃးၼႆ တုၵ်ႉၶၵႂႃႇမႃးၼႃႇ။ ၵွပ်ႈပိူဝ်ႈတၢင်းႁၵ်ႉၼၼ်ႉ ပေႃးၼႆ ပဵၼ်တုၵ်ႉၶသၸ်ႉၸႃႇႁႃႉ။ ဢမ်ႇမီးၼၼ်ႉ ဢဝ်ႁဵတ်းမီး ႁႄႉ ႁၵ်ႉၼႆႉဢမ်ႇမီး သမ်ႉဝႃႈမၼ်းမီး ပေႃးၼႆ ပဵၼ်တုၵ်ႉၶႁႃႉ။ တုၵ်ႉၶၵွပ်ႈတၢင်းႁၵ်ႉၼႆႉ ပေႃႇႁႃႉ။ ၵမ်းၼႆႉ ပေႃးမႃးတူၺ်းတုၵ်ႉၶသၸ်ႉၸႃႇလူင်ဢၼ်ၼႆႉ မႃးတူၺ်းပေႃးၼႆ ဢမ်ႇၸႂ်ႈၵဝ် မီးဢီႈသင် မီးပဵၼ်လူႉ ပဵၼ်ႁႄ ပေႃႇႁႄ ပဵၼ်ႁႄ လူႉႁႄ ပေႃးမႃးတူၺ်းပေႃးၼႆ ဢမ်ႇမီးယဝ်ႉ ပေႃးၼႆ တီႈသုတ်းမၼ်းတႄႉ မီးဢီႈသင် ပေႃးၼႆ တီႈသုတ်းတႄႉ မႃးႁၼ်ဢီႈသင် ႁၼ်တီႈဢမ်ႇမီး ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇၼႆႉ မၼ်းမႃးႁၼ်တီႈဢၼ်ဢမ်ႇမီးၼႆႉ တီႈဢၼ်သုတ်းသဵင်ႈပႆႇ ၼေႃႈ။ ပေႃႇတႄႉပေႃႇယူႇ ပဵၼ်တႄႉပဵၼ်ယူႇ မၼ်းပဵၼ်ဢီႈသင် ဢၼ်ပေႃႇ ဢၼ်ပဵၼ်မႃးၼၼ်ႉၵေႃႈ ဢၼိၵ်ႉၸ ဢၼိၵ်ႉၸၼၼ်ႉၼႆႉ ၸၢင်ႈပဵၼ်ၸၢင်ႈလူႉ။ ပေႃးမၼ်းပဵၼ်ယဝ်ႉ လူႉယဝ်ႉ ၸင်ႇတေမီး မီးယဝ်ႉ။ မၼ်းမိူၼ်ၼင်ႇဢီႈသင်ၼႆ မၼ်းမိူၼ်ၼင်ႇႁဝ်းတႆႈၾႆးတဵၼ်းၼႃႇၼေႃႈ။ တဵၼ်းၼၼ်ႉ ၶၢဝ်သလွတ်ႇၵေႃႈ ႁၼ်ႁုင်ႈႁိုဝ် မၼ်းၼႃႇ။ ၾႆးဢၼ်မၼ်းလႅင်းသဵင်သဵင်ၵေႃႈ ႁၼ်ႁုင်ႈႁိုဝ်။ ၵူၺ်းၵႃႈ သႂ်ႇၾႆးဢၼ်မီးၼႂ်းမၼ်းၼၼ်ႉ မၼ်းၼႃႇ သႂ်ႇတဵၼ်းၼၼ်ႉ ႁၼ်ႁုင်ႈႁိုဝ်။ ၵူၺ်းၵႃႈ ယွမ်းၵႂႃႇ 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 ဢူႈတိၵ်းတိၵ်းၼႆ သႂ်ႇတဵၼ်းၼၼ်ႉ ႁၢႆႁႃႉ။ ၶီႈတဵၼ်းဢၼ်ၶၢဝ်သလွတ်ႇၼၼ်ႉ ယွမ်းၵႂႃႇႁႃႉ ႁၢႆၵႂႃႇႁႃႉ။ ၾႆးဢွၼ်ႇၼၼ်ႉၼႆၵေႃႈ ဢၼ်လူႉႁွၼ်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 ႉၼၼ်ႉၼႆၵေႃႈ ႁၢႆၵႂႃႇၵူႈၵမ်းႁႃႉ။ တေႃႇၾႆးတဵၼ်းယိင်ႈလႅမ်ၼႆႉ သုတ်းၵႂႃႇယဝ်ႉ။ ပေႃးၼႆ တီႈဢၼ်မၼ်းသုတ်းၼၼ်ႉ သႂ်ႇၵိုတ်းႁႃႉ။ ပေႃးၼႆ ၶီႈတဵၼ်းၼၼ်ႉ ၵိုတ်းဝႆႉႁႃႉ၊ ၾႆးၼၼ်ႉ ၵိုတ်းဝႆႉႁႃႉ။ ၶဝ်သီႇဢၼ် ၶဝ်သၢမ်ဢၼ်ၼႆႉ ၶီႈတဵၼ်းၼႆႉ သႂ်ႇမၼ်းၼႆႉ ၾႆးမၼ်းၼႆႉ ပေႃးဝႃႈသုတ်းယဝ်ႉ ပေႃးၼႆ ၵိုတ်းဢီႈသင်။ ႁဝ်းတေဝႃႈ မီးဢတဵၼ်းၼႆႉ မီးယူႇႁိုဝ်။ ပေႃးမၼ်းသုတ်းယဝ်ႉ ပေႃးၼႆ ၸင်ႇၶဝ်ၵိုတ်းဝႆႉႁႄႉဢၼ်ၼိုင်ႈ။ ၸင်ႇဝႃႈ ၵႂၢမ်းမၢၼ်ႈၶဝ်ဝႃႈဢီႈသင် ဆီကုန်ခန်းခြင်း လောင်စာသိမ်းခြင်း မီးငြိမ်းခြင်း ၼႆ ဝႃႈၼၼ်ၼႃႇ။ သီႇယႃႈၼႆႉ ၼမ်ႉၼႆႉ ၶႆႇမၼ်းၼၼ်ႉၵေႃႈ မူတ်းဢႃႈ၊ ၶႆႇမၼ်းၼၼ်ႉၵေႃႈ မူတ်းဢႃႈ ၼေႃႈ။ ပေႃးၶႆႇမၼ်းမူတ်းဢႃႈ ဝႃႈၼႆၵေႃႈ သႂ်ႇမၼ်းၵေႃႈ မူတ်းဢႃႈ။ ပေႃးသႂ်ႇမၼ်းၵေႃႈ မူတ်းဢႃႈ ဝႃႈၼႆ ၾႆးမၼ်းမွတ်ႇဢႃႈ၊ ၾႆးမၼ်းမွတ်ႇဢႃႈ။ ၵိၸ်ႉၸလူင်ၸိူဝ်းၼႆႉၼႆႉ ၶဝ်ယဝ်ႉမူတ်းလဵဝ်ၵၼ်။ ႁဝ်းတေဝႃႈ ဢမ်ႇမီးတဵၼ်းၼႆ ဝႃႈလႆႈႁႃႉ၊ ဢမ်ႇမီးသႂ်ႇမၼ်းၼႆ တေဝႃႈလႆႈႁႃႉ၊ ဢမ်ႇမီးၾႆးၼႆ တေဝႃႈလႆႈႁႃႉ။ ၵူၺ်းၵႃႈ မီးတႄႉမီးယဝ်ႉၼႆ ၶဝ်ၵိၼ်ႁႂ်ႈမူတ်းၵႂႃႇယဝ်ႉ၊ ၵိၼ်ႁႂ်ႈမူတ်းၵႂႃႇယဝ်ႉ ပေႃးၼႆၼႆႉ ၵိုတ်းသင်ဢဝ်ႁိုဝ်၊ ၵိုတ်းသင်ဢဝ် ပေႃးၼႆၼႆႉ ၵႃႈၼႆႉၼႆႉ ပေႃႇႁႃႉ ပေႃႇႁႃႉ။ ၼိရေႃးထၼႆႉ ပဵၼ်တႄႉပဵၼ်ယူႇ လူႉႁႄၶဵဝ်ႈႁႄ မီးယဝ်ႉၼႆ ၵႂႃႇႁၼ်တီႈဢၼ်မီးမၼ်းၵေႃႈယဝ်ႉ။ သၽေႃးတြႃး ဢၼ်လႂ်ၶႂ်ႈပေႃႇပေႃႇ ပေႃႇႁႃႉၼႆ ပေႃႇယူႇၵူၺ်း။ ၵူၺ်းၵႃႈ ပေႃႇယဝ်ႉ မၼ်းတေလႆႈလူႉႁႄ တေလႆႈၽႅဝ်တီႈဢၼ်မီးၵူၺ်း ထၢင်ႇသဵင်ႈမႃး။ ပေႃးဝႃႈ ၸိင်ႇၸိင်ႇ ဢႃႇ ၽၢၼ်ႇၽၢၼ်ႇ ၵမ်းၵမ်း လႆႈမိူဝ်းႁၼ်တီႈဢၼ်ဢမ်ႇမီးႁႄလႄႈ သုတ်းသဵင်ႈၵႂႃႇယဝ်ႉ ပေႃးၼႆ ၺၢၼ်ႇႁဝ်းလႆႈၶဝ်ႈၵႂႃႇၼၼ်ႉၼႆ ၸိင်ႇၸိင်ႇ ၼိရေႃးထ ၸုၵ်းငြိမ်းယႃႇ။ ဢေႃႈ မၼ်းၶျုၵ်ႈသုတ်းၵႂႃႇ ၵူႈၵမ်း ၵူႈၵမ်း ၵူႈၵမ်း။ ပေႃးထိုင်ၵႂႃႇတီႈၼၼ်ႈယဝ်ႉ ပေႃးၼႆ မၼ်းတေထိုင်ၵႂႃႇတီႈလႂ်။ လောင်စာသိမ်းခြင်း မီးငြိမ်းခြင်း အလင်းရောက်ခြင်း ၼႆ ၵႂၢမ်းမၢၼ်ႈၶဝ်ဝႃႈ အလင်းရောက်ခြင်း ပေႃးၼႆ ပေႃးမၼ်းပူၼ်ႉၼႆ ဢၼ်တီႈမူတ်းသုတ်းသဵင်ႈၼႆႉ ပေႃးၼႆ ၽႅဝ်တီႈလႅင်းဢဝ် ၼိၸ်ႉၸ တူဝ်ဝတႃႇတိ တုၵ်ႉၶ ၼိပ်ႉပၢၼ်ႇ ၽႅဝ်တီႈလႅင်းဢႃႈ။ ၵႃႈၼႆႉၼႆႉ မီးဢၼ်လႅင်းဝႆႉဢႃႈ တၢင်းလင်ၼႆႉ မိူဝ်ႈယၢမ်း ဝိပဿၼႃႇၺၢၼ်ႇၼၼ်ႉၼေႃႈ မၼ်းတေလႆႈမိူဝ်းၶဝ်ႈႁၼ်ၸိူဝ်းၼၼ်ႉ ဢၼ်ႁဝ်းသိုဝ်ႉၺၢၼ်ႇတြႃး မၼ်းဢမ်ႇလႆႈဝႃႈ မဝ်မဝ်မၢင်မၢင် မႄႈ ယၢင်ႇၼႆ မဝ်မဝ်မၢင်မၢင်ႁေလႄႈ ပေႃးပေႃးပႄႉပႄႉ ပဵၼ်ၸႂ်ၵူၺ်း။ ပေႃးဢဝ်တြႃးမႃးတူၺ်းတႄႉတႄႉ ပေႃးၼႆ မၼ်းလိုၵ်ႉလမ်ႇၵမ်ႇၽီႇတႄႉတႄႉ ၺၢၼ်ႇတြႃးၼႆႉ ယႃႇပေထၢင်ႇမၼ်း မဝ်မဝ်မၢင်မၢင်လႃႈ။ ယေႃးၵီႇၶဝ်တူၺ်းဢဝ်ၺၢၼ်ႇယၢပ်ႇတူၺ်းလီလီ ယႃႇပေလႃႈလီဝႃႈ မၢၼ်ႈပဵၼ်လူႉ ပဵၼ်လူႉ ပဵၼ်လူႉၼႆ မၢၵ်ႇႁူဝ်ၸႂ်ဝႃႈ ၼႂ်းသိင်ႇသူၽေႃးၼၼ်ႉ လၢႆလၢႆမၼ်းၸႂ်ႈ ဢဝ်ၺၢၼ်ႇတြႃးႁႂ်ႈလႄႈ တီႈ ဢႃႈ မၼ်းတီႈမႅၼ်ႈလီလီ တီႈဢၼ်သၽေႃးတြႃး ဢၼ်ပဵၼ်မႃးလႄႈ တင်းၺၢၼ်ႇႁဝ်းၼၼ်ႉၼႃႇ မၼ်းၸပ်းၵၼ်ၵႂႃႇလီလီ ပေႃးၼႆ ၺၢၼ်ႇႁဝ်းၼႆႉ မၼ်းတေလႅၵ်ႈၶၢမ်ႇဢၢင်ႈမၼ်း။ တီႈလဵဝ် မုၼ်ၸဝ်ႈႁေႃးၵူၺ်း မၼ်းပႆႇလႅၵ်ႈၶၢမ်ႇ မၼ်းပႆႇလႅၵ်ႈၶၢမ်ႇ။ မိူဝ်ႈလႂ် ၺၢၼ်ႇယေႃးၵီႇၶဝ် ဝိပဿၼႃႇၺၢၼ်ႇၼႆႉၵေႃႈ မိူဝ်းသိုဝ်ႈႁၼ် ပဵၼ်လူႉ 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 မၵ်ႉၵသၸ်ႉၸႃႇၵေႃႈ မိူဝ်းႁၼ်တီႈဢၼ်မၼ်းသုတ်းၵႂႃႇ သုတ်းၵႂႃႇ ဢမ်ႇမီး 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 ဢၼ်ၼႆႉ ၺၢၼ်ႇၼႆႉ မၼ်းမိူဝ်းဝူၼ်ႉၼိူဝ်ၼႆႉလီလီဢႃႈ ဝႃႈၼႆ။ ဢေႃႈ ဢၼ်လႂ်ပေႃႇမႃးၵေႃႈ သုတ်းသဵင်ႈၵႂႃႇ၊ ဢၼ်လႂ်ပေႃႇမႃးၵေႃႈ မူၺ်ႉမွတ်ႇၵႂႃႇ၊ ဢၼ်လႂ်ပေႃႇမႃးၵေႃႈ သုတ်းသဵင်ႈၵႂႃႇ ဝႃႈၼႆ။ တီႈၵွႆတီႈသုတ်းမၼ်းတႄႉၼႆႉ မီးတီႈမူၺ်ႉမွတ်ႇသုတ်းၵွႆ ဢမ်ႇမီးယဝ်ႉ၊ ယဝ်ႉတီႈဢမ်ႇမီးၵွႆး၊ သုတ်းတီႈဢမ်ႇမီးၵွႆးဢႃႈ။ ဢမ်ႇမီးၼႆႉ သမ်ႉမႃးႁဵတ်းဢဝ် ႁႂ်ႈမၼ်းမီးၼႆ ပေႃးၼႆ တုၵ်ႉၶ။ ၸင်ႇဝႃႈ ၼႂ်းလေႃးၵလူင်ၸိူဝ်းၼႆႉ ဢၼ်ဢမ်ႇမီး ႁဝ်းသမ်ႉႁဵတ်းဢဝ် ႁႂ်ႈမၼ်းမီးၼႆ ပၼ်ႁဝ်းတုၵ်ႉၶ။ တၢင်းႁၵ်ႉဢမ်ႇမီး ၼမ်ႉမီးတူဝ် ႁဝ်းသမ်ႉဢဝ်ႁဵတ်း ဝႃႈမီးၼႆ ၵဝ်ဢမ်ႇမီး ႁဝ်းသမ်ႉမႃးႁဵတ်းဢဝ်ၵဝ် ဝႃႈၼႆ တုၵ်ႉၶ။ မႂ်းဢမ်ႇမီး သမ်ႉမႃးႁဵတ်းဢဝ်မႂ်း ဝႃႈၼႆ တုၵ်ႉၶ။ ၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်ၼႆ မဵဝ်းႁၵ်ႉဢၼ်ဝႃႈၼၼ်ႉ ဢမ်ႇမီးတူၼ်ႈမီးတေႃ ဢမ်ႇမီးၼမ်ႉမီးတူဝ် ဢမ်ႇမီးႁၢင်ႈမီးၽၢင်ဢၼ်ၵႆ သမ်ႉဢဝ်မႃးၸပ်းၸႂ်ႁဝ်းလႄႈ ႁၢင်ႈသမ်ႉပေႃးဢမ်ႇလူင်လူင် ဝႃႈၼႆ တုၵ်ႉၶ။ ပေႃးဢဝ်ၺၢၼ်ႇမႃးတူၺ်း ဝႃႈၼႆ မၼ်းပဵၼ်ပုတ်ႈ မၼ်းပဵၼ်တႅင်ႈ မၼ်းပဵၼ်ပွတ်း မၼ်းပဵၼ်ယၢဝ်း မၼ်းပဵၼ်လၢဝ် မၼ်းပဵၼ်မူၼ်း လမ် ၶဵဝ်ၼႆႉ ၸင်ႇမီး မီးသၽေႃးလၢႆလၢႆၵူၺ်း။ ၵမ်းၼႆႉ ႁဝ်းသမ်ႉမႃးဢဝ်ႁဵတ်းၼႆႉ မီးတႄႉ ၵဝ်ႁၵ်ႉတႄႉ ၵဝ်ပႅင်းတႄႉ ဝႃႈၼႆ ဢဝ်ၶွတ်ႇမၼ်ႈၸပ်းၸႂ်ႁဝ်း တီႈတီႈ ဝႃႈၼႆ ပႃးတုၵ်ႉၶ ပႃးတုၵ်ႉၶ ၸႂ်ၵူၺ်း သမ်ႉပႃးပေႃးပႃးယွင်ႇ ယွင်ႇႁႃႉ။ ၽၢတ်ႇပႅတ်ႈၵၼ်ၵေႃႈယွင်ႇ တၢႆပႅတ်ႈၵၼ်ၵေႃႈယွင်ႇ လူႉပႅတ်ႈၵၼ်ၵေႃႈယွင်ႇ သမ်ႉပေႃးယွင်ႇၸွမ်းၵၼ် ယွင်ႇၵွပ်ႈၵၼ်ၼႃႇ ၵမ်းၼႆႉ။ ဢေႃႈ ဢၼ်ဢမ်ႇမီးၼၼ်ႉၵေႃႈ မိူဝ်းယွင်ႇၵွပ်ႈမၼ်း ပေႃးၼႆ ယွင်ႇတေႃႇယွင်ႇဢၼ်ၼႆႉ ပဵၼ်ယွင်ႇတေႃႇယွင်ႇဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပေႃးဢဝ်ၺၢၼ်ႇတြႃးမႃးတူၺ်း ပေႃးၼႆ မၼ်းလႆႈမႃးႁၼ်ၵၼ်ၼႆႉ။ မိူဝ်ႈလႂ်မၼ်းမႃးထိုင်ၵၼ်ၼႆႉ ပေႃးၼႆ ဢမၢတ်ႈတေ ယႃႇၼႆႉ သဵၼ်ႈတၢင်းမၢၼ်ႇမႅၼ်ႈၼႆႉ ႁဝ်းၸင်ႇတေတႆႇလႆႈ တႆႇၺႃး။ ပေႃးပႆႇၶဝ်ႈမႃးၵႃႈၼႆႉ ပေႃးၼႆ ပေႃးပႆႇႁၼ်ၵႃႈၼႆႉ ပေႃးၼႆ သဵၼ်ႈတၢင်းမၢၼ်ႇမႅၼ်ႈဢၼ်ဝႃႈၼၼ်ႉ ႁဝ်းပႆႇႁၼ်။ သဵၼ်ႈတၢင်းၼိပ်ႉပၢၼ်ႇဢၼ်ဝႃႈၼၼ်ႉ ႁဝ်းပႆႇတႆႇမႅၼ်ႈၵူၺ်း။ မိူဝ်ႈလႂ်တႆႇမႅၼ်ႈၵႃႈၼႆႉ ၵႃႈၼႆႉ ပွင်ႇၸႂ်လီလီယဝ်ႉၼႆ တႆႇမႅၼ်ႈဢၼ်ၼၼ်ႉ မၼ်းၼႂ်းၺၢၼ်ႇၼၼ်ႉ မၼ်းပွင်ႇၸႂ်လီလီယဝ်ႉ။ ၼႂ်းၺၢၼ်ႇၼၼ်ႉ မၼ်းလႅင်းၸႂ်လီလီယဝ်ႉ မၼ်းႁပ်ႉၶၢမ်ႇယဝ်ႉ ဝႃႈၼႆ ၼိရေႃးထဢမ်ႇမီး ဢၼ်လႂ်ပေႃႇမႃးၵေႃႈဢမ်ႇမီး။ ၵဝ်တေၸဵၼ်းၸႃးလွင်ႈႁၵ်ႉဝႆႉ ၵဝ်ႁၵ်ႉလုၵ်ႈဢွၼ်ႇၵဝ်ၼႆႉ ပဵၼ်မႃးပဵၼ်ၼႆၵေႃႈ ပေႃး ပၢၼ်ပေႃးၶႂ်ႈဢူမ်ဝႆႉ ဢၼ်ၼႆႉ ၵႂၢမ်းတႆးလူင်ႁဝ်းဝႃႈ ပၢၼ်ပေႃးၶႂ်ႈဢူမ်ဝႆႉယဝ်ႉ တႃႇႁၵ်ႉၼႆႉ မၼ်းပဵၼ်ႁိုဝ်လူင်ဝႆႉၼႆ ဢဝ်ၺၢၼ်ႇတြႃးတူၺ်းဝႃႈၼႆ ၸင်ႇမီးႁိုဝ်။ ဢေႃႈ ဢၼ်ဢမ်ႇမီး ၵဝ်သမ်ႉမႃးဢဝ်ႁဵတ်းပဵၼ်ဢၼ်မီးၼႆ ၵဝ်ၸင်ႇဝႃႈ သမ်ႉပေႃးဢမ်ႇလူင်လိုမ်းမၼ်း ၵဝ်ၸင်ႇ သမ်ႉပေႃးယွင်ႇၸွမ်းမၼ်းၼႃႇၼေႃႈ။ ပေႃးႁၵ်ႉၵၼ်ၼႆ ဢၼ်ႁဝ်းယွင်ႇၸွမ်းမၼ်းၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတၢင်းၼႆႉ တၢင်းႁၵ်ႉၼႆႉ မႃးတူၺ်းပေႃးၼႆ ဢမ်ႇမီးလူင် သၽေႃးတြႃးဝႆႉ။ ၵွပ်ႈပိူဝ်ႈတႃႁၼ်ၼၼ်ႉလႄႈသင် ၵွပ်ႈပိူဝ်ႈႁူငိၼ်းသဵင်မၼ်းၼၼ်ႉလႄႈသင် ပဵၼ်ဢၼ်ၼၼ်ႉ။ ပေႃးမႃးႁႃၵွပ်ႈၵႂႃႇၼႆ ဢၵျွင်းတြႃး ၵွပ်ႈပိူဝ်ႈသင်ၼႆ သလႃႇယတၼ ပဵၼ်ဢၵျွင်း၊ ၽသ်သ ပဵၼ်ဢၵျူဝ်း။ ၽသ်သ ၵွပ်ႈပိူဝ်ႈထူပ်းၺႃး ပေႃးၼႆ ဝေႇတၼႃႇ ပဵၼ်ဢၵျူဝ်းတြႃး၊ ဢၵျွင်းတြႃး ဢၵျူဝ်းတြႃး ၵဝ်ႁဵတ်းပၼ်မႂ်း မႂ်းႁဵတ်းပၼ်ၵဝ်ႁေယဝ်ႉ၊ ၶဝ်ၸိူဝ်းၼႆႉ ႁဵတ်းပဵၼ်ဢၵျွင်းႁေယဝ်ႉၼႆ ဝေႇတၼႃႇဢၵျူဝ်းၼႆႉ လွင်ႈႁၵ်ႉဝေႇတၼႃႇၼၼ်ႉ ပေႃးႁႃႉ။ ဝေႇတၼႃႇတုၵ်ႉၶ သဵတ်ႈၸႃႇလူင်ၼၼ်ႉ ဝေႇတၼႃႇတုၵ်ႉၶ တီႈၸႂ်လူင်ၼၼ်ႉ တၢင်းႁၵ်ႉၼၼ်ႉ ပဵၼ်တုၵ်ႉၶႁႃႉ၊ ႁၵ်ႉၼႆႉပျေႃႇႁႃႉ ႁၵ်ႉၼႆႉတုၵ်ႉၶႁႃႉ၊ တုၵ်ႉၶ။ ယိင်ႈႁၵ်ႉၼမ်ၵေႃႈ တုၵ်ႉၶၼမ်ဢႃႉ။ ႁၵ်ႉဢိတ်းၵေႃႈ တုၵ်ႉၶဢိတ်း၊ ႁၵ်ႉတၢၼ်ႇတၢၼ်ႇၵေႃႈ ပေႃးႁၵ်ႉၼမ်ၼမ် ပေႃးႁၵ်ႉလိူဝ်သေၼၼ်ႉ ပေႃးၼႆ ယွင်ႇ၊ ပေႃးႁၵ်ႉလိူဝ်ယဝ်ႉ ပေႃးၼႆ ယွင်ႇဢဝ် ၼႆႉ။ ၵွပ်ႈပိူဝ်ႈသင်ၼႃႇၼႆ ပေႃးမႃးႁႃ ၵွပ်ႈပိူဝ်ႈ သၢႆတႃၼႆႉ တႃႁၢင်ႈၽၢင်တုမ်ႉတိူဝ်ႉၵၼ်ၵူၺ်း ပဵၼ်ဢၼ်ၼၼ်ႉ။ မီးသင်ထႅင်ႈ မီးယၢင်ႇ ၵွပ်ႈပိူဝ်ႈသၢႆတႃၼႆႉ ၸင်ႇဝႃႈ ဢၵျွင်းမၼ်းတႄႇၵၼ်ၼႆဢၼ်ၼႆႉ တႄႇတီႈသလႃႇယတၼၼႆႉ တၢင်းႁၢင်ႈၽၢင် ၽသ်သ တုမ်ႉတိူဝ်ႉၼိူဝ်ၵၼ်ယဝ်ႉ ဝေႇတၼႃႇ ၶၢမ်ႇၸႃးလွင်ႈတၢင်းႁၵ်ႉ ပဵၼ်ၼႃႇ။ ၵႃႈတီႈၼႆႈၼႆႉ ၸိုဝ်ႈဝေႇတၼႃႇၸႂ်ႁၵ်ႉ ၸိုဝ်ႈၼိူဝ်ဝေႇတၼႃႇၸႂ်ႁၵ်ႉဢႃႈ ပေႃးၼႆ ဢေႃႈ ဝေႇတၼႃႇၸႂ်ႁၵ်ႉၼႆႉ ႁၵ်ႉၼႆႉ တေဝႃႈပဵၼ်ဢီႈသင် တုၵ်ႉၶ သုၶ။ တုၵ်ႉၶ ႁဝ်းသမ်ႉဢွၼ်ၵၼ်ႁၵ်ႉလႄႈ တေဝႃႈ ၶွင်တုၵ်ႉၶလူင်ၼႆႉ ဝေႇတၼႃႇလူင်ၼႆႉ ယိင်ႈႁၵ်ႉၼမ်ၵေႃႈ တုၵ်ႉၶၼမ်ဢႃႈ။ မီးသင်ၵေႃႈ ၶႂ်ႈယိုၼ်ႈပၼ်မၼ်း မူတ်းမူတ်း ဢုမ်ႇပၼ်မၼ်းၼႃႇ ၵွင်ပၼ်မၼ်းၼႃႇ ၵဝ်ႁၵ်ႉၼႆႉ ပေႃးၼႆ တၢင်းႁၵ်ႉလူင်ၼႆႉ မိူဝ်းၵွင်ပၼ်ၼႃႇ။ တေႃႇၽဵဝ်ႈၶီၵေႃႈ တေမီးယၢင်ႇၶီႁိုဝ် ႁႃႉ ယၢင်ႇဢီႈယၢင်ႇဢႃႈ။ ၵွပ်ႈပိူဝ်ႈႁၵ်ႉၼၼ်ႉၼႃႇ ပေႃးပဵၼ်ၶီပိူၼ်ႈၼႆ ႁၵ်ႉၼႃႇဢီႈယၢင်ႇဢႃႈ။ ပေႃးပဵၼ်ၶီၵေႃႉၼေႃႈ ႁၵ်ႉၼႆႉ ၸင်ႇလီယၢင်ႇဢႃႈ။ မီးယၢင်ႇလူင်ၼႆႉ တၢင်းႁၵ်ႉၼႆႉ ပဵၼ်တၢၼ်ႇၼႃႇၼႃႇ။ ဝႆႉၵႃႈ ဝႆႉၵွၼ်ႇၼႆႉ ဝေႇတၼႃႇၼႆႉ မၼ်းပဵၼ်ဝေႇတၼႃႇ ယၢင်ႇတၢင်းႁၵ်ႉၼႆႉ ပေႃးမႃးတူၺ်းတႄႉတႄႉ ယိင်ႈႁၵ်ႉၵေႃႈ ယိင်ႈတုၵ်ႉၶၸႂ် ပဵၼ်တုၵ်ႉၶဝေႇတၼႃႇ။ တုၵ်ႉၶဝေႇတၼႃႇ ပေႃးၼႆ ၵႃႈၼႆႉ ၼႄဝႆႉဢႃႈ ၼႄဝႆႉယဝ်ႉ။ တုၵ်ႉၶသၸ်ႉၸႃႇ ၵွပ်ႈပိူဝ်ႈႁၵ်ႉၼႆႉ ပဵၼ်ဢီႈသင် တုၵ်ႉၶသၸ်ႉၸႃႇ ၼႆႉ။ ဢၼ်ၼၼ်ႉလႄႈ ၶၢမ်ႇၸႃးၼႆႉ မီးဢီႈသင် တုၵ်ႉၶသၸ်ႉၸႃႇ။ ၵမ်းၼႆႉ ဢွၼ်ၵၼ် ၵွတ်ႇတုၵ်ႉၶသၸ်ႉၸႃႇ ႁႂ်ႈလႆႈလႄႇ ၼႂ်းသင်ႇသရႃႇၼႆႉ သူၵေႃႈဝႃႈၼႆႉ ၵွတ်ႇဢႃႈ ၵွတ်ႇဢႃႈ။ ဢုမ်ႇဢဝ်တုၵ်ႉၶသၸ်ႉၸႃႇၼႆႉ ၵွတ်ႇဢဝ်တုၵ်ႉၶသၸ်ႉၸႃႇၼႆႉလႄႈ ၼႂ်းသင်ႇသရႃႇလူင်ၼႆႉ။ ဢေႃႈ ပေႃးပိၺ်ႇၺႃႇ ဢရိယႃႇၶဝ်ၸဝ်ႈ မႃးတူၺ်းပေႃးၼႆ မႂ်းဢုမ်ႇဢီႈသင် မႂ်းႁွပ်ႇဢီႈသင်ၼၼ်ႉ လဵဝ်ၼႂ်းသင်ႇသရႃႇၼႆႉ ႁွပ်ႇတုၵ်ႉၶ ဢုမ်ႇတုၵ်ႉၶ တၢင်းႁၵ်ႉလူင်ၼၼ်ႉ မေႃဝႃႈ ႁွပ်ႇဝႃႈ ႁွပ်ႇဝႃႈ ဝႃႈၼႆ ပေႃးဢဝ်ၺၢၼ်ႇမႃးတူၺ်းပေႃးၼႆ ၼႆႉ တုၵ်ႉၶသၸ်ႉၸႃႇၼႆႉ ၸႂ်ႁၵ်ႉဢၼ်ၼႆႉ ယႃႇပေၵႂႃႇမိူဝ်းတူၺ်းတူဝ်လႃႈ ဢဝ်ၺၢၼ်ႇၼႆႉတူၺ်း ပေႃးၼႆ ၸႂ်ႁၵ်ႉၼႆႉ လုၵ်ႉၵႃႈလႂ်မႃး ပေႃႇၵႃႈလႂ်မႃး ပဵၼ်ၵႃႈလႂ်မႃး တႄႇၵႃႈလႂ်မႃး ႁႃၸွမ်းမၼ်း ပေႃးၼႆ သလႃႇယတၼ တႃလႄႈ ႁၢင်ႈၽၢင်ၶႃ တုမ်ႉတိူဝ်ႉၺႃးၵၼ် ၵွပ်ႈပိူဝ်ႈမိူဝ်းႁၼ်လီႁၵ်ႉၼႆႉ ပေႃႇဢႃႈ ၸႂ်ႁၵ်ႉၼၼ်ႉ ပေႃႇမႃး။ ဢၼ်ၶၢမ်ႇၸႃး ပေႃးၼႆ ၸႂ်ႁၵ်ႉဝေႇတၼႃႇၼႆႉ ပဵၼ်ဢႃႈ တုၵ်ႉၶဝေႇတၼႃႇ ၸိူဝ်းၵိၼ် ၸိူဝ်းယမ်ႉ ၸိူဝ်းၸိူင်ႉၼၼ်ၸိူင်ႉၼႆၼႆႉ လွင်ႈတၢင်းႁၵ်ႉၼၼ်ႉၼႆႉ ဝေႇတၼႃႇလူင်ၼၼ်ႉ ဢမ်ႇလႆႈၶၢမ်ႇၸႃး။ ပေႃးၽၢတ်ႇယၢၼ်ၵႂႃႇ ပေႃးၼႆ ၸႂ်ဢမ်ႇလီ ၸႂ်ဢမ်ႇပျေႃႇ ၸႂ်ဢမ်ႇၶျၢမ်းသႃႇ ပေႃးၼႆ ဢမ်ႇလႆႈၶၢမ်ႇဢႃႈ ၶၢမ်ႇဝေႇတၼႃႇၼၼ်ႉ တုၵ်ႉၶဝေႇတၼႃႇ ဢမ်ႇလႆႈၶၢမ်ႇဢႃႈ။ တုၵ်ႉၶဝေႇတၼႃႇ ဢၼ်ႁဝ်းႁၵ်ႉၼၼ်ႉ မၼ်းယူႇလီဢႃႈ ပေႃးၼႆ တုၵ်ႉၶႁႃႉ။ ဢၼ်ႁဝ်းၼၼ်ႉ ဢမ်ႇယူႇလီဢႃႈ ပေႃးၼႆၵေႃႈ ၵႃႈၼႆႉၼႆႉ သမ်ႉပေႃးပဵၼ် သုၵ်ႉၸႂ်မႆႈၸႂ်လူင်ဝႆႉယဝ်ႉၼႆ။ သုၵ်ႉၸႂ်မႆႈၸႂ် ပေႃးၼႆ ပဵၼ်ဝေႇတၼႃႇ ပဵၼ်တုၵ်ႉၶဝေႇတၼႃႇ ပေႃးၼႆ ပေႃးၵေႃႈ မီးသင်ၼႆ ၵွပ်ႈတၢင်းႁၵ်ႉ ပေႃးဢႃႈ။ ၵႃႈတီႈၼႆႈၼႆႉ တၢင်းႁၵ်ႉၼႆႉ ႁဝ်းၸင်ႇဢဝ်ၺၢၼ်ႇႁဝ်းမႃးတူၺ်းၼၼ်ႉၼႃႇ။ ၸႂ်ႁၵ်ႉၼႆႉ လၢဝ်ႁႃႉ မူၼ်ႈႁႃႉ ယၢဝ်းႁႃႉ ပွတ်းႁႃႉ လမ်ႁႃႉ လႅင်ႁႃႉ ပေႃးဢဝ်ၺၢၼ်ႇမႃးတူၺ်း ၸင်ႇမီး ပဵၼ်သၽေႃးႁၵ်ႉလၢႆလၢႆ ပိူၼ်ႈၼႆႉ သၽေႃးတြႃးၼႆႉ ၸင်ႇႁွင်ႉဝႃႈဢီႈသင် ထမ်ႇမသၽေႃးတြႃး ႁွင်ႉဝႃႈ ထမ်ႇမ တြႃးလူင်ၼႆႉ ႁူႉဢဝ်ဝႃႈၼႆ တူၺ်းၸႂ်ႁဝ်းၼႆႉ ဢမျႃးဝႃႈၼႆ ၼိရေႃးထသၸ်ႉၸႃႇ ပဵၼ် ပဵၼ် ပေႃးဢမ်ႇၽဵဝ်ႈမၼ်း ပေႃးဢမ်ႇယင်ႉမၼ်း ပေႃးၼႆ ၸင်ႇတေပဵၼ်၊ ပေႃးဢမ်ႇပဵၼ် ပေႃးၼႆ ၵူႈႁႃတၢင်းၼႆႉ ဝေႇတၼႃႇလႄႈ တၼ်ႇႁႃႇ ၸၢတ်ႈၼိုင်ႈပဵၼ်ၼႃႇ။ ၵုမ်ႇပဵၼ်ဝႃႈ တၼ်ႇႁႃႇလီႁၵ်ႉ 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 ဝႃႈၼႆ သမုတယသၸ်ႉၸႃႇလူင်ၼႆႉ ၶွတ်ႇဝႆႉဢၼ်ၼႆႉ။ သမုတယလူင်ၼႆႉၵေႃႈ မိူဝ်းၶွတ်ႇဝႆႉ ဢဝ်ဢၼ်ၵဝ်ႁၵ်ႉ ႁၵ်ႉငိုၼ်း ႁၵ်ႉၶမ်း ႁၵ်ႉဢုတ်ႉၸႃႇ ႁၵ်ႉမီးၸေး ႁၵ်ႉလုၵ်ႈလၢင်း ႁၵ်ႉၸိူဝ်းၼၼ်ႉၸိူဝ်းၼႆႉၼႆ ၼႂ်းၼင်ႇၸႂ်ႁၵ်ႉသေၼွၼ်းၼႆႉၼႆႉ တုၵ်ႉၶလူင် ပၼ်ႁဝ်းတုၵ်ႉၶ တီႈတီႈ ပၼ်ႁဝ်းတုၵ်ႉၶ ႁၵ်ႉဢၼ်လႂ် လႆႈၶျၢမ်းသႃႇ လႆႈၶျၢမ်းသႃႇဢႃႈ ဢၼ်ႁဝ်းႁၵ်ႉၼႂ်းလေႃးၵႃႉ။